ယဝ်ႉၶႃႈ မိူဝ်းဝၢၼ်ႈႁႆးယဝ်ႉၶႃႈ။ ပေႃးသူမိူဝ်းဝၢၼ်ႈႁႆး ၵေႃႈပိူၼ်ႈတွပ်ႇၵွၵ်းႁူဝ်သူ ဢၼ်ဝၢၼ်ႈႁႆး မႃးလႅၼ်လွၵ်ႇတႃၵူၼ်းမိူင်းၼႆႉ မိူဝ်းႁဵတ်းၼႆၼႃႇ မႃးလႅၼ်မႃးလွၵ်ႇၼႆၼႃႇ ၵေႃႈၶႂ်ႈၶေႃ ၵေႃႈမၢင်ၵမ်းၵေႃႈ မိူဝ်ႈၼႆႉဝၼ်းထီႉ 16 ဝၼ်းသထေးလိပ်း ဢၼ်ၼႃႇ ဝၼ်းႁူၺ်ဢွၵ်ႇ ဝၼ်းထီႉဢွၵ်ႇ ဝၼ်းဢွၵ်ႇထီႉ ဝၼ်းထီႉဢွၵ်ႇ ဢၼ်ၼႃႇ မႂ်ႇသုင်ၵူႈၵေႃႉၶႃႈ။ ဝၼ်းထီႉ 16 6 လိူၼ် ပီ 2023 လၵ်းလီပီတႆးၶႃႈ 2117 ၼီႈ လိူၼ်လွင်ႈ လိူၼ်မႂ်ႇ တႄႉၵေႃႈ ၶႃႈၵေႃႈဢမ်ႇႁူႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ဢိၵ်ႇပႃး ၽူႈထွမ်ႇငိၼ်းႁဝ်းၶႃႈ ၼွၵ်ႈမိူင်းၼႂ်းမိူင်း ၵေႃႉႁၵ်ႉလႄႈၵေႃႉၸင်းၼႆၶႃႈၼေႃႈ လူဝ်ႇလၢတ်ႈပိၼ်ႈၽိူၼ်ၶႃႈ။ ၼႂ်းမိူင်းတႆး 55 ၸႄႈဝဵင်း ပတ်းပိုၼ်ႉၵူႈၸၢဝ်းၶိူဝ်းၼႆၶႃႈၼေႃႈ ၶႂ်ႈလၢတ်ႈပိၼ်ႈၽိူၼ် မၼ်းပဵၼ်မိူင်းပိၼ်ႈၽိူၼ်ၼႃႇ မိူင်းတႆးဢႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ ဢဝ်ၶႃႈမႃးတွင်ႈတၵ်ႉ ဢုပ်ႇဢူဝ်းၵၼ်ထႅင်ႈၶႃႈ။ မီးပိူၼ်ႈသူင်ႇမႃးပၼ်ၼေႃႈ မိူဝ်ႈဝႃး ဢၢႆႈလိင်းလူမ်း ဢၢႆႈလွႆၶေႃ RCSS ၼႆႉ ယိုဝ်းတၢႆၵူၼ်းမိူင်းတိၵ်းတိၵ်းၼႆဝႃႈ။ မိူဝ်ႈမိူင်းတႆးပွတ်းႁွင်ႇၵေႃႈ ၶဝ်ယူႇပွတ်းႁွင်ႇၵေႃႈ ယိုဝ်းၵူၼ်းမိူင်းတၢႆဝႃႈ။ တေႃႈလဵဝ် ၶဝ်မႃးမိူင်းတႆးပွတ်းၸၢၼ်းၵေႃႈ မႃးယိုဝ်းၵူၼ်းမိူင်းတၢႆဝႃႈ။ မိူဝ်ႈလဵဝ်ၼႆႉ ပွတ်းႁွင်ႇၼႆႉ ဢမ်ႇယိုဝ်းတၢႆယဝ်ႉ ဢမ်ႇမီးၵူၼ်းတၢႆယဝ်ႉ မၼ်းႁိုဝ်မီး သုတ်းတီႈ SSPP ၶဝ်မႃးၶႂၢင်မိူင်းတႆးပွတ်းၸၢၼ်းၼႆႉၵေႃႈ မႃးတၢႆမိူင်းတႆးပွတ်းၸၢၼ်းၼႆႉၵူၺ်း။ ဢၢႆႈလိင်းလူမ်း ဢၢႆႈလွႆၶေႃ ဢမ်ႇမီးၽႂ်ငိူဝ်ႈလူးၼႃႇ၊ ဢမ်ႇမီးၽႂ်ငိူဝ်ႈ ဢမ်ႇမီးၽႂ်ဢွၵ်းဢေႃတၢၼ် တီႈမႂ်းလၢတ်ႈၼၼ်ႉၼႃႇၼႃႇ။ ပိူဝ်ႈ RCSS မီးမိူင်းတႆးပွတ်းႁွင်ႇ ၶဝ်ဝႃႈ ၼႃႈတီႈသွၼ်ႉ သိုၵ်းတႆးၶူဝ်းၶဵဝ်ၵေႃႈ ၵႂႃႇလိုပ်ႈၵႂႃႇလမ်း ပိူၼ်ႈၼႆႉၵေႃႈ ပဵၼ်ပူႇၵၢင်ႉဝႃႈ ပဵၼ်ၸႂ်ၶူဝ်းလၢႆး ဢဝ်တၢႆပိူၼ်ႈၸဝ်ႈသြႃႇ ပဵၼ်ၸႂ်ၶူဝ်းလၢႆး လဵင်ႉၶဝ်ႈၶူဝ်းလၢႆး ဢဝ်တၢႆပိူၼ်ႈ ၼၼ်ႉၼႃႇ။ မၼ်းၵေႃႈ မိူဝ်ႈလဵဝ်ၼႆႉ ၶွင်ပိူၼ်ႈလိုပ်ႈသူ ဢမ်ႇယူႇလႆႈၼႃႇ မိူင်းတႆးပွတ်းႁွင်ႇ။ သူဢမ်ႇယူႇလႆႈၼႃႇ မိူင်းတႆးပွတ်းႁွင်ႇၵေႃႈ မႃးၶႂၢင် ပဵၼ်ၶႅၵ်ႇၼမ်ႉၼွင်ႉ မိူၼ်ၼင်ႇတႆးမူႇၶူဝ်လမ် မိူဝ်ႈမိူင်းမၢၼ်ႈၼၼ်ႉၼႃႇ သူၵေႃႈပဵၼ်ၶႅၵ်ႇၼမ်ႉၼွင်ႉႁေလႄႈ ၵမ်းၵႂႃႇၶမ်တိင်ႇ ၵမ်းၵႂႃႇၵိုတ်းတိင်ႇႁေၼၼ်ႉၼႃႇၼႃႇ။ ၵမ်းမႃးပဵၼ်ၸႂ်ၶူဝ်းလၢႆး ပူႇႁဵင်ၵူၼ်းၼႆႉ ၵမ်းမႃးပဵၼ်ၸႂ်ၶူဝ်းလၢႆးၵူၼ်းၼႆႉ ႁႅမ်တၢႆပိူၼ်ႈလွင်ႈၼႆႉၼႃႇ လွင်ႈဝႃႈႁႅမ်တၢႆၼႆႉ သူၵႂႃႇၶႂၢင်တီႈလႂ်ၵေႃႈ ၵူၼ်းမိူင်းတၢႆတီႈၼၼ်ႈယဝ်ႉဝႃႈၼႃႇ။ ၵေႃႈၽၢၵ်ႇထိုင်ဝႆႉမႂ်း မိူင်းတႆးပွတ်းႁွင်ႇ သူဢမ်ႇယူႇလႆႈ ပိူၼ်ႈလိုပ်ႈပိူၼ်ႈႁေႃႈ သူဢမ်ႇယူႇလႆႈ ၵေႃႈဢမ်ႇၸၢင်ႈႁႂ်ႈႁိုဝ် မီးသူႁႃႈႁူၵ်းၸဵတ်းၵေႃႉ တီႈၼမ်သုတ်းၵေႃႈ မွၵ်ႈ 70-80 ဢမ်ႇၸၢင်ႈဢဝ်တၢႆၽႂ်ယဝ်ႉဢႃႈ မိူဝ်ႈလဵဝ်ၼႆႉဢႃႈ။ သူၵေႃႈဢမ်ႇပႄႉပိူၼ်ႈၼႃႇ ပိူၼ်ႈၼဵပ်ႇၵွၵ်းႁူဝ်သူလူင်းလိၼ်ၵေႃႈ သူၵေႃႈၵႃႈလႆႈလူင်းလိၼ်ၼၼ်ႉၼႆႉၼႃႇ။ ပိူၼ်ႈဢီးသူၽုတ်းၶိုၼ်ႈမႃးၵေႃႈ သူၵေႃႈလႆႈၽုတ်းၶိုၼ်ႈမႃးၼၼ်ႉၵေႃႈယဝ်ႉဢႃႈ။ ၵေႃႈၽၢၵ်ႇထိုင်ဝႆႉမႂ်းဢႃႈ ဢၢႆႈလိင်းလူမ်း ဢၢႆႈလွႆၶေႃ မႂ်းဢမ်ႇၸိုဝ်ႈဢမ်ႇၸႂ်ႈၼႆ မႂ်းလၢတ်ႈတိၵ်းတိၵ်းၼႃႇ။ ပေႃးဝႃႈ ၶဝ်ၵႂႃႇယုင်ႈတၢင်းလႂ် ၵႂႃႇပေႃႇတၢင်းလႂ်ၵေႃႈ ၵူၼ်းမိူင်းၵေႃႈတၢႆၵႃႈၼၼ်ႉၼႃႇ။ တႄႉလဵဝ်ၼႆႉ ၶဝ်မႃးယုင်ႈမႃးသူႇတၢင်းမိူင်းတႆးပွတ်းၸၢၼ်းၵေႃႈ မိူင်းတႆးပွတ်းၸၢၼ်းၵေႃႈတၢႆတိၵ်းတိၵ်းဢႃႈၼႃႇ။ ဢၢႆႈမူႇၶူဝ်လမ်လိုပ်ႈဢႃႈ ၶႂ်ႈႁူႉၵေႃႈ မိူဝ်ႈတႄႉဢမ်ႇႁူႉၶဝ်ဢႃႈ ၶဝ်မိူဝ်းဝႃႈ မိူဝ်းၵေႃႈလွင်ႈၶွင်ၶဝ် မိူဝ်းၵေႃႈလွင်ႈၶွင်ၶဝ် ၵူၺ်းၵႃႈယႃႇဢဝ်တၢႆၵူၼ်းမိူင်းၵူၺ်းယဝ်ႉဝႃႈၼႃႇ။ သူမိူဝ်းၼၼ်ႉၼႃႇ ၽၢၵ်ႇထိုင်ဝႆႉဢေႃႈၼေႃႈ။ ၵိၼ်ၵေႃႇၽီႇဢိတ်းၼိုင်ႈၵႂႃႇ ၵမ်းပိူင်ၵႃႈလႃႈ တေၵိၼ်မၼ်း။ ဢမ်ႇၸူၵ်ႈၵတ်းၼႃႇလႃႈ။ ပိူၼ်ႈလူဝ်ႇလႆႈသူတ်ႇတႄႉ မၼ်းၼၼ်ႉၵတ်းၼႃႇ ၵိၼ်ၼႂ်းၵမ်းၵုမ်ႇမႆႈပၢၵ်ႇလႅင်း။ လၢႆၶိူဝ်းဢယိင်းလူမ်းပႆႇယဝ်ႉ ဝႃႈ RCSS ၼႃႇ မိူဝ်ႈယူႇမိူင်းတႆးပွတ်းႁွင်ႇၵေႃႈ ဢဝ်တၢႆၵူၼ်းၼႃႇ၊ မႃးယူႇမိူင်းတႆးပွတ်းၸၢၼ်းၵေႃႈ ဢဝ်တၢႆၵူၼ်းမႃး မၼ်းဝႃႈၼႃႇ။ ယွၼ်ႉပိူဝ်ႈမိူင်းတႆးပွတ်းႁွင်ႇၼၼ်ႉ မိူဝ်ႈၵူႈပွၵ်ႈ RCSS ယူႇ ၶဝ်ၵေႃႈဝႃႈ ၼႃႈတီႈသေႃး လူဝ်ႇမိူဝ်းၶိုၼ်းမိူင်းတႆးပွတ်းၸၢၼ်းဢေႃႈ၊ သူထွႆမိူင်းတႆးပွတ်းၸၢၼ်းဢေႃႈ ၼႆၵေႃႈ ပိူၼ်ႈၶဝ်ဢမ်ႇသင်ႇၶႃႈ၊ ၵူၼ်းဝၢၼ်ႈၵူၼ်းမိူင်းႁႃႉ သင်ႇၶႃႇယႃႇႁႃႉ တွပ်ႇပႅတ်ႈ ၼၼ်ႉၼႃႇ၊ ၼၼ်ႉၵေႃႈ ၶဝ်တွပ်ႇပိူၼ်ႈၼေႃႈ။ RCSS ယူႇတၢင်းလႂ် ၶဝ်မႃးၶႂၢင်ၸွမ်းၵေႃႈ ပိူဝ်ႈၶဝ်မႃးၶႂၢင်ၼႂ်းမိူင်းတႆးပွတ်းၸၢၼ်းၼႆႉၵေႃႈ ဢဝ်တၢႆၵူၼ်းဢႃႈ။ မၼ်းၵေႃႈတွပ်ႇပိူၼ်ႈၼႆၼႃႇ ၼႃႇ ၵေႃႈၽၢၵ်ႇထိုင်ဝႆႉမႂ်း ဝႃႈ RCSS ဢဝ်တၢႆၵူၼ်း တီႈၼႆႈၼႆႉ ပိူၼ်ႈဢဝ်တၢႆၵူၼ်း ဢမ်ႇလူဝ်ႇထွႆမႃးလူး မိူင်းတႆးပွတ်းၸၢၼ်းၼႆႉၼႃႇ၊ ဝႃႈၶဝ်ဢဝ်တၢႆၵူၼ်း လူဝ်ႇဢဝ်တၢႆတီႈၵေႃႈ သူၵေႃႈလူဝ်ႇဢဝ်တၢႆပႃးၼႆဝႃႈၼေႃႈ ၼႃႇ ဢမ်ႇလူဝ်ႇထွႆပၼ်သူလူး ၼႃႇ။ ယွၼ်ႉပိူဝ်ႈဝႃႈ ဢၼ်ၵိူတ်ႇမႃးၼႂ်းတိၼ်သိၼ်ႈ တူင်ႇသိၼ်ႈမႄႈယိင်း ၼၢင်းယိင်းတႆးၼၼ်ႉ မၼ်းၵေႃႈမီးၼႂ်း SSPP ၼၼ်ႉလႄႈ။ ယွၼ်ႉပိူဝ်ႈတႆးႁဝ်းတေတူၵ်းသုမ်းပိူၼ်ႈယဝ်ႉ ၵူဝ်ၽီမၼ်းယဝ်ႉ တေဢမ်ႇမီးယဝ်ႉ။ ပိူၼ်ႈဢမ်ႇထွႆပၼ်ၵေႃႈ ၵူၼ်းမိူင်းၵေႃႈတေတၢႆ SSPP ၵေႃႈတေတၢႆ ႁဝ်းၵေႃႈတေတၢႆ တႆးၼႆႉတေမူတ်းယဝ်ႉ ၵေႃႈထွႆပၼ်ယဝ်ႉ။ ထွႆပၼ်ပိူၼ်ႈမႃးမိူင်းတႆးပွတ်းၸၢၼ်းၼႃႇ သူမႃးလိုပ်ႈမႃးလမ်းပိူၼ်ႈ သူလိုပ်ႈလမ်းႁႂ်ႈလိုပ်ႈလီလီဢေႃႈ။ ၵမ်းဢဝ်တၢႆၵူၼ်းမိူင်းၵေႃႉၼႆႉဝႃႈ ၵႂႃႇၵႂႃႇသၢမ်ၵူၼ်း ၵူၼ်းမိူင်းၵေႃႉၼႆႉဝႃႈ သၢမ်ၵူၼ်းပိူၼ်ႈယဝ်ႉၵေႃႈ ဢဝ်တၢႆပိူၼ်ႈဢႃႈၼႆ ဝူၼ်ႉတူၺ်းဢဝ်လႄႈ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇ ၵေႃႈဢမ်ႇၸႂ်ႈဝႃႈ လမ်းသႃးလမ်းသီး လၢတ်ႈဝၼ်းမႂ်းၼႃႇ။ ၵမ်လမ်းပတႃႇပတိလၢတ်ႈ ၵမ်လပ်းႁူလပ်းတႃ ၵမ်လၢတ်ႈ ၵမ်မိုၼ်းတႃၵႂၢင်ႈၵႂၢင်ႈ ၵေႃႈလၢတ်ႈဢဝ်ၼႆၼႃႇ။ ဢၢႆႈႁူဝ်ၶေႃမိူင်းႁၢမ်းဢိူဝ်ႈ ယူႇၵႃႈလႂ်ၵေႃႈယဝ်ႉဢႃႈ၊ ယူႇပွတ်းႁွင်ႇၵေႃႈ တၢပ်ႈပွတ်းႁွင်ႇ၊ ယူႇပွတ်းၸၢၼ်းၵေႃႈ တၢပ်ႈပွတ်းၸၢၼ်း ၼႃႇ။ ပိူၼ်ႈသင်ႇၶႃႇမႃးၵေႃႈ လူဝ်ႇၵိၼ်တမ်သူမ်ႈတမ်သႅမ်ႈႁႃႉ သင်ႇႁႄ ပိူၼ်ႈၵေႃႈသူင်ႇႁႂ်ႈတႃႇပႃးၵူၼ်းပိူၼ်ႈႁႄ ဢဝ်တၢႆပႃးပိူၼ်ႈႁႄ ၸိူင်ႉၼင်ႇ ၼၢင်းၼၼ်ႉၼႃႇ မီးလုၵ်ႈမီးလၢင်းၼၼ်ႉၼႃႇ မီးတွင်ႉထႅင်ႈ 7 လိူၼ် 8 လိူၼ်ၼၼ်ႉၼႃႇ တေၵိူတ်ႇဢဝ်လူးၼၼ်ႉ တင်း ၵေႃႈလႄႈၵေႃႈ ဝၼ်းၸိင်းလႄႈ သၢႆမူၼ်ႇၼၼ်ႉၼႃႇ ၼၼ်ႉၵေႃႈ မၢင်တၢႆပိူၼ်ႈပႆႁိုဝ် သၢမ်ၵူၼ်းပိူၼ်ႈယဝ်ႉၵေႃႈ မၢင်တၢႆပိူၼ်ႈႁႄၼၼ်ႉၼႃႇ။ ဢၼ်ဢီႇၼွင်ႉၵေႃႈ သူင်ႇတမ်သူမ်ႈၵေႃႈ သၢမ်ပႅတ်ႇၵူၼ်းပိူၼ်ႈႁႄႁိုဝ် ၼႆလႃႇ ၵေႃႈလၢတ်ႈၼႆႉ ၵေႃႈလၢတ်ႈဢၼ်သိုဝ်ႈမၼ်းၼႆႉ ထွမ်ႇယၢပ်ႇမႃးၵေႃႈဢူႈ တေဝႃႈလိူင်ႈ တေဝႃႈၵႂၢမ်းလိူင်ႈ ၼႃႇ ၵႂၢမ်းသူၼ်ႁဵတ်းႁူမိူၵ်ႈလိူင်ႈၼႆႉ ၵေႃႈလၢတ်ႈၸွမ်းဢၼ်လိူင်ႈမၼ်းၼႆႉၼႃႇ။ ၵၢၼ်ႉသၢမ်ႁီပိူၼ်ႈႁႄ သၢမ်သီႇၵေႃႉႁႄၼႆႉ ပၢင်ပိူၼ်ႈႁႄၼႆႉ တူၺ်းၼႆလႄႈ ၼႃႇ သူယူႇၵေႃႉလႂ်ၵေႃႈ သူသပ်းပိူၼ်ႈ။ မိူဝ်ႈဝႃးၼႆႉ ပိူၼ်ႈၶႂ်ႈႁူႉၵၼ်ၼေႃႈ ၵမ်ႈၽွင်ႈဝႃႈ ဢၼ်ၵူၼ်းတၢႆၼႃႇ ၵူၼ်း SSPP ၶဝ်ပၢႆႈသိုၵ်းႁႄလႄႈတၢႆၼၼ်ႉၼႃႇ ၶဝ်ယိုဝ်းတၢႆပႅတ်ႈၵေႃႉၼိုင်ႈၼၼ်ႉၼႃႇၼႃႇ။ ၵေႃႉၼၼ်ႉၼႆႉ ၶႂ်ႈႁူႉဢၼ်တႄႉမၼ်းၼႆဝႃႈ ၵေႃႉဝႃႈတၢႆတီႈၵၢတ်ႇဝႃႈ ၵေႃႉဝႃႈၵႂႃႇတီႈ ဢီႈသင်ၼႆမႃး တၢႆတီႈလၢၼ်ႉၵႅတ်းၶူၼ်ႁူဝ်ဝႃႈ ၵေႃႉဝႃႈ ၵႂႃႇတၢႆႁိမ်းၶၢင်ႈတၢင်းဝႃႈ ၵမ်ႈၽွင်ႈဝႃႈ ၵႂႃႇတၢႆႁိမ်းတီႈၸဵင်ႇႁူဝ်ႉၵူၼ်းမိူင်းၼႆဝႃႈၼႃႇ။ ၸိမ်းၸဵင်ႇႁူဝ်ႉၵူၼ်းမိူင်းၼႆၵေႃႈဝႃႈၼေႃႈ၊ ႁိူၼ်းပိူၼ်ႈၼႆၵေႃႈဝႃႈၼေႃႈ။ ၵူၺ်းၵႃႈ ဢၼ်ၵူၼ်းႁူႉၵူၼ်းယူႇ ၵူၼ်းဢၼ်တီႈပိူၼ်ႈၸပ်းတႃပိူၼ်ႈၼႆႉ ပိူၼ်ႈႁၼ်တီႈၼႂ်းပိုၼ်ႉတီႈ တီႈပိူၼ်ႈလႆႈယူႇမႃးၼႃႇ ပိူၼ်ႈၶွမ်ႇမႅၼ်ႉမႃးၼႃႇ။ ပိူၼ်ႈဝႃႈ ဢမ်ႇၸႂ်ႈတီႈၵၢတ်ႇ ဢမ်ႇၸႂ်ႈတီႈၵဵတ်ႈၵႃး ဢမ်ႇၸႂ်ႈတီႈၸဵင်ႇၵႃႈလႂ် မၼ်းပဵၼ်တီႈၸဵင်ႇၵျွင်းပၢင်ႇၼႆဝႃႈၼၼ်ၼႃႇ။ ပိူၼ်ႈႁၼ်မႃးၼႃႇ တီႈပိူၼ်ႈႁူႉ ပဵၼ်တီႈၸဵင်ႇၵျွင်းပၢင်ႇလႆႈၶႃႈၼႆဝႃႈၼႃႇ။ ၵမ်ႈၽွင်ႈၵေႃႈဝႃႈ ပွၵ်ႉသၢမ်ဝႃႈ ၵမ်ႈၽွင်ႈၵေႃႈဝႃႈ ပွၵ်ႉဢၼ်လႂ် ဢၼ်လီတႄႉ ဢမ်ႇႁူႉၼေႃႈ။ ဢၼ်ၵူၼ်းသူင်ႇၶၢဝ်ႇမႃးၼၼ်ႉၵေႃႈ သူင်ႇႁႂ်ႈမၼ်းတဵမ်တီႈၼႆၼႃႇ။ ဢၼ်တီႈသူယူႇၼႂ်းပိုၼ်ႉတီႈၵေႃႈ လူဝ်ႇလႆႈႁတ်းလၢတ်ႈႁတ်းႁတ်းဝႃႈ မၼ်းတၢႆတီႈၼႆႈ ၶဝ်ယိုဝ်းတၢႆတီႈၼႆႈၼႆၵေႃႈ လူဝ်ႇလႆႈလၢတ်ႈႁတ်းႁတ်းၵေႃႈ ပေႃးဢမ်ႇႁတ်း ဢမ်ႇလူဝ်ႇလၢတ်ႈ ဢမ်ႇလူဝ်ႇလၢတ်ႈ ဢမ်ႇလူဝ်ႇသူင်ႇ။ ၵူၺ်းၵႃႈ ပိူၼ်ႈၼႆႉ ဢမ်ႇသူင်ႇမႃးၼေႃႈ။ မီးဢီႇၼွင်ႉၵေႃႉၼၼ်ႉၼႃႇ ဢီႇၼွင်ႉႁိုဝ် ဢၢႆႈၼွင်ႉဢႃႈ တႄႉ ဢမ်ႇႁူႉ ၶွမ်ႇမႅၼ်ႉပၼ်မႃး မၼ်းၵေႃႈ ၶွမ်ႇမႅၼ်ႉလၢႆတီႈ ဢမ်ႇၸႂ်ႈတီႈၵႃႈလႂ် ပဵၼ်တီႈၸဵင်ႇၵျွင်းပၢင်ႇၼႆဝႃႈၼႃႇ။ တီႈပဵၼ်တီႈၸဵင်ႇၵျွင်းပၢင်ႇဝႃႈ ၵူၺ်းၵႃႈ ႁႂ်ႈမၼ်းတႅပ်းတီႈၸႂ် တီႈၸဵင်ႇၵျွင်းပၢင်ႇၼႃႇ မၼ်းပဵၼ်ၵျွင်းလူးၼၼ်ႉ တၢင်းလင်ၼၼ်ႉၼႃႇ တီႈၵူၼ်းၸူးၵူႈသွင်ၵေႃႉၼၼ်ႉၼႃႇ။ ၼႃႇ။ ပေႃးတေဝႃႈ တီႈၵႄႈၵႃးၵေႃႈ ၵူၼ်းသမ်ႉမီး သမ်ႉပဵၼ်တီႈႁိမ်းႁေႃႉ ၼေႃႈ။ ဢၼ်တီႈမၼ်းတၢႆၼၼ်ႉၼႃႇ ပဵၼ်တီႈႁိမ်းႁေႃႉ သမ်ႉတေႁူၵ်းႁူၵ်းႁႃႉ။ ပေႃးပဵၼ်တီႈၵႄႈၵႃးၵေႃႈ ၵူၼ်းၵေႃႈတေမီးၼမ်ယူႇဢႃႉၼႃႇ။ ပေႃးပဵၼ်တီႈႁိမ်းလၢၼ်ႉၶူၼ်ႁူဝ်ၵေႃႈ ၵူၼ်းၵေႃႈတေမီးယူႇဢႃႉ ၼေႃႈ။ ၵူၺ်းၵႃႈ မၼ်းၵေႃႈတေမႅၼ်ႈဢေႃႈ ဢၼ်ၵူၼ်းၶွမ်ႇမႅၼ်ႉမၼ်းၼၼ်ႉၼႃႇၼႃႇ။ တူၺ်းၶႃႈ ၵူၼ်းၶွမ်ႇမႅၼ်ႉၼၼ်ႉ မၼ်းထၢႆႇတၢင်းၶႅပ်းႁၢင်ႈ ႁႂ်ႈလူင်းမႃးၸွမ်းၼႃႇ။ ဢမ်ႇၸႂ်ႈတီႈလႂ် ပဵၼ်တီႈႁိမ်းသဵင်ႇၵျွင်းပၢင်ႇၼႆဝႃႇ သဵင်ႇၵျွင်းပၢင်ႇၼႆဝႃႇၼႃႇ။ မၼ်းၵေႃႈတေမႅၼ်ႈဢေႃႈ တီႈသဵင်ႇၵျွင်းပၢင်ႇၼၼ်ႉလႄႈ တေမႅၼ်ႈတီႈၼၼ်ႈၵူၺ်းယဝ်ႉဢႃႉ။ ဢၼ်တီႈၵူၼ်းလၢတ်ႈမႃး ပွၵ်ႉသၢမ်မႃး တၢႆတီႈႁိမ်းၵၢတ်ႇဝႃႈ တၢႆတီႈႁိမ်းၵႄႈၵႃးဝႃႈ ၼႆၼၼ်ႉ မၼ်းတူၺ်းၵူၼ်းတၢႆၼႆႉၵေႃႈႁူႉၼႃႇ မၼ်းဢမ်ႇၸႂ်ႈတီႈၵႄႈၵႃး မၼ်းဢမ်ႇၸႂ်ႈတီႈၵၢတ်ႇ ၼေႃႈ မၼ်းဢမ်ႇၸႂ်ႈတီႈလႂ် မၼ်းတေမႅၼ်ႈတီႈၸဵင်ႇၵျွင်းၼၼ်ႉၼႃႇဝႃႈ မၼ်းတေပဵၼ်ၵျွင်းဢႃႉ တၢင်းလင်သွင်ထပ်းၼၼ်ႉၼႃႇၼႃႇ သွင်ၸၼ်ႉၼၼ်ႉၼႃႇ။ ဢၼ်ၵူၼ်းၶႂ်ႈႁူႉၼၼ်ႉၵေႃႈ ၶႅပ်း ဢၼ်တီႈပိူၼ်ႈတၢင်ႇလူင်း ၵမ်ႈၽွင်ႈဝႃႈ ပွၵ်ႉသၢမ်လႆးၶႃႈဝႃႈ၊ ၵမ်ႈၽွင်ႈဝႃႈ တီႈၵၢတ်ႇဝႃႈ၊ ၵမ်ႈၽွင်ႈဝႃႈ တီႈၵႄႈၵႃးဝႃႈ၊ ၵမ်ႈၽွင်ႈဝႃႈ တီႈၵႃႈၼႆႈဝႃႈ၊ မႃးတေႃႇတီႈလႂ်တီႈလီမူႇ၊ ၵမ်ႈၽွင်ႈ တီႈလၢၼ်ႉၵႅတ်းၶူၼ်ႁူဝ်ဝႃႈ လႄႈ ၵႂႃႇၵႅတ်းၶူၼ်ႁူဝ်မႃးႁေလႄႈ မႃး ၺႃးယိုဝ်းၼႆၵေႃႈဝႃႈၼေႃႈ။ ဢၼ်တီႈၵႅတ်းၶူၼ်ႁူဝ်တႄႉ ဢမ်ႇႁူႉ ဢမ်ႇလၢတ်ႈ ၶႃႈတႄႉ ဢမ်ႇလၢတ်ႈဢႃႈ။ ၵူၺ်းၵႃႈ ၶႃႈဢဝ်ၸွမ်းဢၼ်ၵူၼ်းၶွမ်ႇမႅၼ်ႉမၼ်းၼႆႉ ဢဝ်ၶႅပ်းႁၢင်ႈႁႂ်ႈတၢင်ႇလူင်း။ ဢမ်ႇၸႂ်ႈတီႈၵႄႈၵႃး ဢမ်ႇၸႂ်ႈတီႈၵၢတ်ႇ ဢမ်ႇၸႂ်ႈတီႈလႂ် ပဵၼ်တီႈႁိမ်းၸဵင်ႇၵျွင်းပၢင်ႇ ၼႆဝႃႈၼၼ်ၼႃႇ။ ႁိမ်းၸဵင်ႇၵျွင်းပၢင်ႇ ၼႆဝႃႈၼၼ်။ ဢၼ်ၵူၼ်းတၢႆဢွင်ႈမိူဝ်ႈဝႃးၼၼ်ႉၼႃႇ ဢၼ် SSPP ၶဝ်ယိုဝ်းတၢႆၵူၼ်းၶဝ်ၼၼ်ႉၼႃႇ ၼေႃႈ။ ၸၢႆးၸိုၼ်ႈၶူင်း မႃးၵႃႈတီႈလႂ်ႁွင်ႉဝႃႈ မႃး ၸၢႆးၸိုၼ်ႈၶူင်းဢႃႈ ၸၢႆးၸိုၼ်ႈလူင်းႁႃႉ မႃး ၵႃႈတီႈလႂ်ႁွင်ႉမႃး ၸၢႆးၸိုၼ်ႈလူင်းႁႃႉ ၸၢႆးၸိုၼ်ႈၶူင်းႁႃႉ ၼႃႇ။ မႂ်းၵေႃႈ ဢမ်ႇတၢပ်ႈလူဝ်ႇလႆႈယႃႉၼႃႇ ၽႅဝ်ယဝ်ႉဢႃႈၼႃႇ။ လၢတ်ႈၸွမ်းဢၼ်မၼ်းမႅၼ်ႈမၼ်းလႄႈ။ မႂ်းၵေႃႈပဵၼ်ၽၢႆႇ RCSS လႄႈ ၵႂႃႇၶဝ်ႈၼႂ်း SSPP ၵူၺ်းၼင်ႇၵဝ်ႇဢႃႈၼႃႇ။ မႂ်းၵေႃႈပဵၼ်လုၵ်ႈမႄႈတႆးၵေႃႉၵဝ်ႇဢႃႈ။ မႂ်းၵေႃႈယွမ်းႁပ်ႉဢၼ်လွင်ႈတႄႉမၼ်းႁေလႄႈ ၼႃႇ။ ယွၼ်ႉပိူဝ်ႈဝႃႈ သိုၵ်းသူလၵ်ႉပၢႆႈဢႃႈၼႆၼႃႇ လၵ်ႉပၢႆႈသွင်ၵေႃႉဝႃႈၼႃႇ။ ၵူၺ်းၵႃႈ တၼ်းယိုဝ်းတၢႆပႆၵေႃႉၼိုင်ႈဢႃႈ မၼ်းတေဢမ်ႇၵႂႃႇၸွမ်း မၼ်းတေၶၢတ်ႈၶိုၼ်း မၼ်းၵေႃႈတေဢမ်ႇၶႂ်ႈၵႂႃႇ မၼ်းၵေႃႈတေဢိမ်ႇ တေပိူဝ်ႇ တေၸၢၼ်း လွင်ႈသိုၵ်းၵၼ်ၼႆၵေႃႈၼႃႇ မၼ်းၵေႃႈတေၸၢၼ်းၼႃႇ မႃးတၢၼ်ႇၼေႃႈၵေႃႈၼႃႇ။ မၼ်းၵေႃႈတေပိူဝ်ႇ တေဢိမ်ႇ တေၸၢၼ်း မိူၼ်ၸိူင်ႉၵူၼ်းမိူင်းၸၢၼ်း သူဝၼ်းမိူဝ်ႈၼႆႉၼႆႉၼႃႇ မၼ်းၵေႃႈတေပိူဝ်ႇ တေၸၢၼ်းယဝ်ႉဝႃႈ လွင်ႈသိုၵ်းလွင်ႈသိူဝ် မၼ်းၵေႃႈတေဢမ်ႇၶႂ်ႈႁဵတ်းယဝ်ႉ ၼေႃႈ။ မႂ်းၵေႃႈယွမ်းႁပ်ႉ လွင်ႈၵႂၢမ်းတႄႉႁေ ဢၢႆႈလိင်းလူမ်း ဢၢႆႈလွႆၶေႃ မႂ်းၵေႃႈယွမ်းႁပ်ႉၵႂၢမ်းတႄႉလႄႈၼႃႇ။ ယႃႇပေမႃးၶၢႆၸိုဝ်ႈဝႃႈ RCSS ယိုဝ်းၵူၼ်းမိူင်းတၢႆ မၼ်းဢမ်ႇၸႂ်ႈလူင် ပဵၼ်ၵူၼ်းသိုၵ်းလၵ်ႉပၢႆႈ ၵူၼ်းသိုၵ်းသူလၵ်ႉပၢႆႈ ယွၼ်ႉပိူဝ်ႈဝႃႈ ဢမ်ႇၶႂ်ႈႁဵတ်းသိုၵ်းယဝ်ႉ ဢိမ်ႇၼႃႇယဝ်ႉ ပိူဝ်ႇၼႃႇယဝ်ႉ သိုၵ်းဝၼ်းႁၢႆးၼႆႉ ၵဝ်ဢိမ်ႇ ၵဝ်ပိူဝ်ႇ ၵဝ်ၸၢၼ်း ၵဝ်ဢမ်ႇၶႂ်ႈလၢတ်ႈသင်ယဝ်ႉ ၵဝ်တေသွင်ႉယဝ်ႉ။ မၼ်းသွင်ႉႁႂ်ႈဢမ်ႇလွတ်ႈ ၼေႃႈ ဢမ်ႇလွတ်ႈၵေႃႈ မၼ်းၵေႃႈဢမ်ႇလွတ်ႈတူႇတူႇ ပိူဝ်ႈဝႃႈ တီႈလႂ်ၵေႃႈ ဝၼ်းၸိုင် ပီႈသႅၼ်ပၢႆးဝႃႈၼၼ်ႉၼႃႇ ဢဝ်ၵႂႃႇတူၵ်းၶွၵ်ႈၵေႃႈ ၵႂႃႇပေႃႉၵႂႃႇႁႅမ် တူၵ်းၶွၵ်ႈဢၼ်ၼၼ်ႉၼႃႇ တူၵ်းၶွၵ်ႈၵေႃႈတၢႆၼႆႉ ပိူဝ်ႈဢဝ်ၵႂႃႇၶွင်ၼႂ်းမုၵ်ႉၸုမ်းၶဝ်ႁႃႉ ၸိုင်ဝႃႈၼႆႉႁႃႉ လႆႈဢမ်ႇႁူႉလေႃႇ လွင်ႈၵၢၼ်သိုၵ်းၼႆႉၼႃႇ ဢမ်ႇၸႂ်ႈသိုၵ်း ႁဝ်းႁူႉဝႃႈ ၶဝ်ဢဝ်တၢႆၵူၼ်းၶဝ်ၶိုၼ်းၼႆၵေႃႈယဝ်ႉဢႃႈၼႃႇ။ တေလႆႈတူၵ်းထွင်ႇ 6 လိူၼ်ႁႃႉ 2 ပီႁႃႉ 3 ပီႁႃႉ ပေႃႉႁႅမ်ႁႃႉ ၼိၵ်ႈၸၢၵ်ႈႁႃႉၼႆ ၸိူင်ႉၼႆၼႆဝႃႈၼႃႇ။ ပိူဝ်ႈဢၼ်ၵူၼ်းသိုၵ်းၶဝ်လၵ်ႉပၢႆႈၼၼ်ႉ ဢၼ်ၵေႃႉတႄႉ မၼ်းၵေႃႈတေတူၵ်းငရၢႆးလိပ်းဝႃႈ ဝၼ်းမိူဝ်ႈၼႆႉတႄႉၼႃႇ ပေႃႉႁႅမ်ႁႅမ် ပိတ်ႉပိတ်ႉ ထုပ်ႉထုပ်ႉ တွႆႇတွႆႇ ထုပ်ႉထုပ်ႉ ဢဝ်ဝႃႈ ဢၼ်ၵေႃႉတီႈၶဝ်လႆႈၵႂႃႇၶိုၼ်းၼႆႉၼႃႇ ဢၼ်ၵေႃႉဢမ်ႇယွမ်းၵႂႃႇတႄႉ မၼ်းၵေႃႈယွမ်းတၢႆၵေႃႈ မၼ်းၵေႃႈသဵင်ႈၵမ်ႇၵႂႃႇယဝ်ႉၼေႃႈ တၢႆယဝ်ႉဢႃႈ တၢႆၵႂႃႇႁႃပေႃႈလီမႄႈငမ်း ယႃႇႁႂ်ႈမႃးႁူပ်ႉမႃးၺႃးထႅင်ႈ မိူၼ်ၸိူင်ႉၸၢတ်ႈၼႆႉယဝ်ႉဢႃႈၼႃႇ။ ယႃႇပေမႃးႁူပ်ႉမႃးၺႃး ယႃႇပေၶႂ်ႈမႃးႁဵတ်းသိုၵ်းဝၼ်းႁႆးထႅင်ႈယဝ်ႉဢႃႈၼႃႇ။ ၽၢၵ်ႇထိုင်ဝႆႉ ၼေႃႈ ၽၢၵ်ႇထိုင်ဝႆႉ ဝိၺိၺ်ႇၶွၼ်ငဝ်း ဢၼ်ဢၢႆႈၼွင်ႉၵေႃႈတၢႆၵွၼ်ႇၼၼ်ႉၼႆႉၼႃႇ ၸၢတ်ႈလႂ်ပၢၼ်လႂ် ယႃႇပေမႃးၵိူတ်ႇပဵၼ်တႆးယဝ်ႉၼႆႉ တုၵ်ႉၶၼႃႇ ၼႃႇ။ တၢႆၵႂႃႇ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉႁေလႃႈ ယႃႇပေမႃးၵိူတ်ႇပဵၼ်တႆးယဝ်ႉၼႆၼေႃႈ။ ၵႂႃႇၵိူတ်ႇပဵၼ်ၸၢဝ်းၶိူဝ်းသင်ၵေႃႈ ၵႂႃႇၵိူတ်ႇပဵၼ်ႁေလႃႈ ပေႃးလိူၵ်ႈၵိူတ်ႇလႆႈၼၼ်ႉၼႃႇ ၵႂႃႇလိူၵ်ႈၵိူတ်ႇပဵၼ်ၸၢဝ်းၶိူဝ်း တၢင်ႇတီႈတၢင်ႇတၢင်းႁေလႃႈ ယႃႇပေမႃးၵိူတ်ႇပဵၼ်လုၵ်ႈမႄႈတႆးဢႃႈ တုၵ်ႉၶၼႃႇ။ ၵႂႃႇၵေႃႈတၢႆ ဢမ်ႇၵႂႃႇၵေႃႈတၢႆ ႁဵတ်းၵေႃႈတၢႆ ဢမ်ႇႁဵတ်းၵေႃႈတၢႆၼႆႉၼႃႇ။ ၼေႃႈ ဢၼ်ၼႆႉ ပႆသပ်း သပ်းဢၼ်သိုဝ်ႈမၼ်းၼႆႉ မေႃလၢတ်ႈၵူၼ်းလၢတ်ႈၵၢတ်ႈဢီႈသင် မေႃလၢတ်ႈဝႃႈ တၢင်းတႂ်ႈတၢင်းၼိူဝ်သင်ၼႃႇ။ ၼႆႉ ၽၢၵ်ႇထိုင်ဝႆႉ ဢၢႆႈၸၢႆးၸိုၼ်ႈၶူင်း ဢၢႆႈၸၢႆးၸိုၼ်ႈလူင်းၶဝ်ၼႃႇ။ မၼ်းၵေႃႈယွမ်းႁပ်ႉဢၼ်တႄႉမၼ်း ဢမ်ႇၸႂ်ႈ RCSS ယိုဝ်းတၢႆၵူၼ်းမိူင်း မႂ်းဝႃႈ ဢမ်ႇၸႂ်ႈသိုၵ်း RCSS လၵ်ႉပႆ ၼႃႇ မၼ်းမီးယဝ်ႉဝႃႈ RCSS ဢၼ်ၼၼ်ႉ သူၸင်းၼႃႇ ပေႃးပဵၼ်ၼၼ်ၼႃႇ လိုပ်ႈ ပေႃးလိုပ်ႈၶိုၼ်းလိုပ်ႈဝၢၼ်း သွၵ်ႈသွၵ်ႈသွၵ်ႈ ၸဵင်ႇသွၵ်ႈသွၵ်ႈသွၵ်ႈ တဝ်ႈ ပိူၼ်ႈပေႃးဢမ်ႇလႆႈယူႇလႆႈသဝ်း မၼ်းပၢႆႈမူတ်းယဝ်ႉဝႃႈ မီးယဝ်ႉဝႃႈ ၼႃႇ ယွၼ်ႉပိူဝ်ႈသူ ၵဵပ်းလုၵ်ႈမႄႈတႆးမႃး ထၢင်ႇဝႃႈ တေမႃးႁဵတ်းၵၢၼ်ၸိူဝ်ႉၸၢတ်ႈ တေမႃးဢဝ်ဝၢၼ်ႈမိူင်းတႆးၶိုၼ်း တေမႃးၵႅတ်ႇၶႄၵူၼ်းမိူင်းၶိုၼ်းၼႆ ၸမ်ႁူႉၶီႈႁူႉတူတ်ႈၼၼ်ႉၼႃႇ မႃးၸွမ်းသူၼၼ်ႉၼႃႇၼႃႇ သူၵူတ်ႇတီႉပိူၼ်ႈ ယွပ်းပိူၼ်ႈ ဢဝ်ပိူၼ်ႈမႃး မႃးသွၼ်ၵၢၼ် မေႃလီႁေ မေႃလီႁေ ဢဝ်ၵႂႃႇၼၼ်ႉၼႃႇ ၼႃႇ ဢဝ်ၵႂႃႇတၢင်းၼၼ်ႉၼႃႇ ႁႂ်ႈမႃးဢဝ်မႃးသွၵ်ႈမႃးတဝ် RCSS ႁႂ်ႈမႃးပဵၼ်တႆးၼင်ႇၵၼ် မႃးသွၵ်ႈမႃးတဝ်ၵၼ် မႃးႁႅမ်ၵၼ် မႃးၽၼ်းၵၼ် တိုၵ်းၵၼ် တေႃးၵၼ်ၼၼ်ႉၸိူင်ႉၼႆ ၽႂ်လႂ်တေၶႂ်ႈႁဵတ်းလႃႇ သိုၵ်းပၢႆႈ ၽၢၵ်ႇထိုင်ဝႆႉၼႃႇ ပေႃးဝႃႈသူၶႂ်ႈပၢႆႈၼႆ ဝူၼ်ႉလီလီၵေႃႈပၢႆႈ ပေႃးၵဝ်တေဢၢၼ်းလွတ်ႈဢႃႈ ပၢႆႈလွတ်ႈလွတ်ႈၼႃႇ ပေႃးဝူၼ်ႉတေဝႃႈႁၢမ်ႈလွတ်ႈႁေၼႆ မၼ်းတေၶၢမ်ႇပဵၼ် ငႃးလၢႆးလိပ်းၵူၼ်းၼၼ်ႉၼႆ သူယႃႇပေပၢႆႈ ဢီးလူၼေႃႈ ပဵၼ်လုၵ်ႈမႄႈတႆးႁဝ်းၼႃႇ ႁဝ်းၵေႃႈၵူဝ်ၸိူဝ်ႉၶိူဝ်းတႆး ၵူဝ်တိၵ်းတိၵ်းၵဝ်ႇဢႃႈၼေႃႈ ၵူဝ်ဢမ်ႇမီး ၵမ်းမိူဝ်ႈႁိုင်မႃးၼႃႇ ႁွင်ႉၵိုၵ်းပိုၼ်းၵေႃႈတေဢမ်ႇမီးယဝ်ႉဢႃႈ ၼႃႇ မႂ်းၵေႃႈယွမ်းႁပ်ႉႁေ ၸိုၼ်ႈၶူင်း ၸၢႆးၸိုၼ်ႈလူင်း ၸၢႆးၸိုၼ်ႈၶူင်း ၼေႃႈ ဢၼ်ၵူၼ်းႁဵတ်းၽဵတ်ႉပွမ် ၸဝ်ႈႁၢၼ်ၶမ်းၸမ်ႉၵေႃႈ မႂ်းၵေႃႈယွမ်းႁပ်ႉႁေလႃႈ မႂ်းပဵၼ်ၽဵတ်ႉပွမ်ၼၼ်ႉၼႃႇၼႃႇ ဢၢႆႈႁူဝ်ၶေႃမိူင်းႁမ်း မႂ်းၼႆႉလဵၼ်ႈၽဵတ်ႉ ၶႂ်ႈမီးႁူဝ်ပၢၵ်ႇမၼ်းၼႃႇ လဵၼ်ႈၽဵတ်ႉၼႆႉၼႃႇ ၽဵတ်ႉပွမ်မၼ်းၼႆႉ ၼမ်ပေႉၸႂ် ၼမ်ႁေ ဢသၢၵ်ႈမႂ်းမၼ်းၼႃႇ ၼႃႇ ၽဵတ်ႉပွမ်မၼ်းၼႆႉၼႃႇ ၼႂ်းမိူင်းၼႆႉၼၼ်ႉၵေႃႈ ပဵၼ်မႂ်းၵူၺ်းၼင်ႇၵဝ်ႇ ယႃႇဝႃႈႁဵတ်းသီႈတႅမ်ႈလိၵ်ႈတႆးလႄႈ မၢင်ၼႂ်းမိူင်းသႄႉလူင်းမႃး ၵူႈဝၼ်းမိူင်းၵူၼ်း ပိူၼ်ႈၸႂ်ႈၽဵတ်ႉမႂ်း မၼ်းမီးၽႂ်လႄႈသႄႉ တႄႉသႄႉဝႆႉၼၼ်ႉမႃးဝႃႈၼႃႇ။ ဢၼ်ႁဵတ်း ႁၢင်ႈၶႅပ်း ၸဝ်ႈႁၢင်ႈၶမ်းၸမ်ႉၵေႃႈ တၢင်ႇလူင်း ၽႂ်တေၵႂႃႇယုမ်ႇမႂ်းလႃႇ မႂ်းဝႃႈ ဢဝ်ၶႅပ်းႁၢင်ႈပိူၼ်ႈႁေလႄႈ ဢဝ်ၸိုဝ်ႈပိူၼ်ႈႁေလႄႈ ၵႂႃႇတၢင်ႇႁေလႄႈ တႅမ်ႈလူင်းႁေၼၼ်ႉ ၽႂ်တေၵႂႃႇယုမ်ႇမႂ်းလႃႇ မၢႆၵေႃႈဢမ်ႇယုမ်ႇယူႇ မႂ်းဝႃႈ ယႃႇဝႃႈၵူၼ်းၼႃႇ ၼႃႇ ၽဵတ်ႉပွမ်ၽဵတ်ႉတႄႉ ဢၼ်ဝႃႈပိူၼ်ႈၽဵတ်ႉတႄႉ ပိူၼ်ႈမႃး မႃးတႄႉ တႄႉ ပိူၼ်ႈၸိုင်မႂ်း တႅမ်ႈတၢင်ႇလူင်းႁေၼၼ်ႉလူး ဢၢႆႈႁူဝ်ၶေႃမိူင်းႁမ်းဢႃႈၼႃႇ ၵေႃႈၽၢၵ်ႇထိုင်ဝႆႉမႂ်း ၽဵတ်ႉပွမ်မၼ်းၼႆႉၵေႃႈ ၼမ်ႁေ ဢသၢၵ်ႈမႂ်းဢႃႈ ၼႃႇ ၼၼ်ႉၵေႃႈတၢင်ႇလူင်း ၼေႃႈ RCSS ယိုဝ်းၵူၼ်းမိူင်းတၢႆဝႃႈ ၼႃႇ မႂ်းၵေႃႈ ၵေႃႉလႂ်လူး လုင်းပၼ်ႇတႃႇၼႆႉ ပဵၼ်ၵေႃႉလိုၼ်းသုတ်းယဝ်ႉ ဢၼ်ၶၢင်မၢၵ်ႇ ထၢင်မၢၵ်ႇၼႆႉဢႃႈ ထၢင်ပၼ် ႁႂ်ႈ SSPP တၢႆၼႆႉ မီးယဝ်ႉ ၵွႆယဝ်ႉဢႃႈ သုတ်းယဝ်ႉဢႃႈ ၵွႆတီႈလုင်းပၼ်ႇတႃႇၼႆႉဝႃႈ ၼႃႇ ၵွႆတီႈလုင်းပၼ်ႇတႃႇလူး မႃးလၢတ်ႈဢဝ်တိၵ်းတိၵ်းႁဵတ်းသင် ၼႃႇ လူၺ်ႈမႂ်းၽႅၼ်ၵၢၼ်မႃးၼႆႉ မႂ်းႁဵတ်းၵူၺ်း ပေႃးဝႃႈၼႆၵေႃႈ ၼၼ်ႉမီးလူး ပဵၼ်ၽႅၼ်ၵၢၼ်မႂ်းၵူၺ်း ဝၼ်းမိူဝ်ႈၼႆႉ ၼႃႇ ပဵၼ်ၽႅၼ်ၵၢၼ်မႂ်း မႂ်းၵေႃႈႁႃသေႃးႁႃသူၼ်းၼႆလႄႈ ဢၼ်ၸႃႉပဵၼ်ႁူပဵၼ်ၸႂ်မႂ်း ဢၼ်တီႈမႂ်းၵႂႃႇၵႃႉယႃႈၵႃႉၽိတ်ႈၼႆ မႂ်းၵေႃႈလဵင်ႉပိူၼ်ႈႁေ ၸိူင်ႉၼၼ်ၵေႃႈ ပိူၼ်ႈၵေႃႈပဵၼ်ၸႂ်မႂ်း ပိူၼ်ႈၵေႃႈၸွႆႈမႂ်းႁဵတ်းၼၼ်ႉၼႃႇ ၼႃႇ ၵဝ်ၵေႃႈဝႃႈၼႆၵေႃႈယဝ်ႉဝႃႈ ၼႃႇ ၵဝ်ၵေႃႈဝႃႈမႂ်းႁဵတ်းၼႆယဝ်ႉဝႃႈ မႂ်းၼႆႉၼႃႇ မၼ်းမႃးမီးတီႈမႂ်းၼႆႉလၢႆလၢႆယဝ်ႉဝႃႈၼႃႇ လွင်ႈၽႅၼ်ၵၢၼ်ႁဵတ်းႁုၵ်ႉႁဵတ်းႁၢႆႉဢူဝ်ႈတႃႇ ၼႂ်းၸိူဝ်ႉၶိူဝ်းတႆးၼႆႉ မႂ်းၼႆႉဝႃႈ ႁဵတ်းၽႅၼ်ၵၢၼ်မၼ်း ၵူႈဝၼ်း ၵူႈဝၼ်း မိူင်းၵူၼ်းၼႆႉ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈမၢၼ်ႈထၢၵ်ႈ ၼႃႇ ၵေႃႈၽၢၵ်ႇထိုင်ဝႆႉမႂ်းႁႄႉ ၼေႃႈ ၸၢႆးၸိုၼ်ႈၶူင်းၵေႃႈ ယွမ်းႁပ်ႉႁႄႉ ၵူၼ်းသူလၵ်ႉပၢႆႈ လၵ်ႉပၢႆႈဢမ်ႇလွတ်ႈႁႄႉလႄႈ သူယိုဝ်းတၢႆပႅတ်ႈၶိုၼ်းၼႆၼေႃႈ။ ဢၼ်ၸႃႉ ဢၼ်သူ ဢၼ်ၵေႃႉသူတိၵႂႃႇလႆႈၶိုၼ်းၼႆႉ ပဵၼ်ၶီႈပဵတ်းႁိုဝ်ၶီႈၵႆႇတႄႉ ဢမ်ႇႁူႉၼႃႇ မၼ်းတႄႉၼႃႇ ၵၢမ်ႇႁၢႆႉယဝ်ႉဝႃႈ မၼ်းၼႆႉ ၵၢမ်ႇႁၢႆႉလီၼႃႇယဝ်ႉဝႃႈ။ ဢၼ်ၵေႃႉသူၺွပ်းၵႂႃႇလႆႈၵႂႃႇၶိုၼ်းၼၼ်ႉၼႃႇ ဢၼ်ၵေႃႉသူယိုဝ်းတၢႆပႅတ်ႈၵမ်းလဵဝ်ၼၼ်ႉ မၼ်းၵေႃႈပၢင်ႉ မၼ်းၵေႃႈဢမ်ႇႁူႉ တၢႆပႅတ်ႈၵမ်းလဵဝ်ယဝ်ႉဝႃႈ ၵႂႃႇႁႃပေႃႈလီမႄႈငမ်းၵေႃႈယဝ်ႉဝႃႈၼၼ်ႉၼႃႇ ၼေႃႈ မၼ်းလႆႈၶၢမ်ႇငႃးလၢႆးလိပ်းဢူဝ်ႈ ဢၼ်တီႈသူတီႉၵႂႃႇၺွပ်းၵႂႃႇ မၼ်းၵိုတ်းၵေႃႉၼၼ်ႉၼႃႇၼႃႇ။ မၼ်းလႆႈၶၢမ်ႇငရၢႆးလိပ်းဢႃႈ ၼၼ်ႉၼႆႉ ငရၢႆးလိပ်းမိူင်းၵူၼ်းလီလီဢႃႈ ၼၼ်ႉ ပေႃႉပေႃႉ ထုပ်ႉထုပ်ႉ ႁႅမ်ႁႅမ် ထိုပ်ႉထိုပ်ႉ ယၢင်ႇယၢင်ႇဢဝ်ဢႃႈ ၼၼ်ႉၼႆႉၼႃႇ။ ပေႃးဝႃႈၸႂ်ငဵဝ်ၵေႃႈတေၵိုတ်း ပေႃးဝႃႈၸႂ်ဢမ်ႇငဵဝ်ၵေႃႈတေတၢႆ ၼၼ်ႉၵေႃႈယဝ်ႉဝႃႈ ဢၼ်တီႈသူၺွပ်းၵႂႃႇၵေႃႈၼႃႇ ၽၢၵ်ႇထိုင်ဝႆႉၼႃႇ။ တၢႆၼင်ႇၵၼ် ပႄႉၵိၼ်ၵၼ်ၼေႃႈ တၢႆၼင်ႇၵၼ် သပ်းၵၼ်ၼေႃႈ ၼႆၼေႃႈ။ ၼႃႇ ယွၼ်ႉပိူဝ်ႈဝႃႈ ပိူၼ်ႈဢမ်ႇၶႂ်ႈႁဵတ်းယဝ်ႉ သိုၵ်းၶီႈၶႃႈဝၼ်းႁႆးၼႆႉ ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢၼ်ႈ မိူၼ်ၸိူင်ႉၵူၼ်းမိူင်းတၢင်းထုင်ႉမၢဝ်း ပိူဝ်ႇၸၢၼ်ႈဝႃႈ မႃၶဵဝ် ဢၼ်ဝႃႈၼၼ်ႉၼႃႇ ပိူၼ်ႈၵေႃႈဢိမ်ႇ ပိူၼ်ႈၵေႃႈၸၢၼ်ႈ သူမွၵ်ႈၵႃႈၼၼ်ႉယဝ်ႉဝႃႈၼႃႇ။ ယွၼ်ႉပိူဝ်ႈဝႃႈ သူဢမ်ႇႁဵတ်းပၼ်တႃႇၵူၼ်းမိူင်း ၵူၼ်းမိူင်းၼႆႉ မၼ်းၸဵဝ်းဝႃႈ ဢေႃႈ တၢၼ်ႇၼႃႇ မႃးၶႂ်ႈႁူႉၼႃႇ။ ၽၢၵ်ႇထိုင်ဢၢႆႈလိင်းလူမ်း ဢၢႆႈလွႆၶေႃၼႆႉ ဢၢႆႈမၢၼ်ႈထႃႈၶႆႇတင်း ၸၢႆးၸိုၼ်ႈၶူင်းၶဝ် ၸၢႆးၸိုၼ်ႈလူင်းၶဝ် ၸိူဝ်းၼႆႉၼႃႇ။ ၵူၼ်းမိူင်းၼႆႉ မီးဢွၵ်းဢေႃ ဢမ်ႇၸႂ်ႈဝႃႈ မီးသူၵူၺ်း မီးဢွၵ်းဢေႃၼႃႇ။ ၵူၼ်းမိူင်းၵေႃႈ မီးပၢႆးဝူၼ်ႉ မီးတႃ မီးႁူ မီးမေႃတူၺ်း ပိူၼ်ႈၵေႃႈ မေႃတူၺ်းၵၼ်ဢေႃႈ။ ဢၼ်လႂ်ႁဵတ်းၸိူင်ႉႁိုဝ် ၵေႃႉလႂ်ႁဵတ်းၸိူင်ႉႁိုဝ် ၸုမ်းလႂ်ႁဵတ်းၸိူင်ႉႁိုဝ် ၸုမ်းလႂ်ႁဵတ်းၸိူင်ႉႁိုဝ် ပိူၼ်ႈၵူၼ်းယူႇၼႂ်းပိုၼ်ႉတီႈၼႆႉ ပိူၼ်ႈႁူႉၼႃႇ ႁေႁူႉယဝ်ႉဝႃႈၼႃႇ။ လႆႈႁဵတ်းလႆႈသၢင်ႈသူ သူယူႇၵႃႈလႂ် သူသဝ်းၵႃႈလႂ်ၵေႃႈ ယႃႇပေႁွင်ႉမၼ်းတႆးဢဝ်လူး ပီႈဢိူၺ်း ၼွင်ႉဢိူၺ်းၼႃႇ ဢိမ်ႇၼႃႇယဝ်ႉဝႃႈ ယႃႇပေႁွင်ႉမၼ်းတႆးယဝ်ႉဝႃႈ ဢၢႆႈမၼ်းထၵ်ႉၼၼ်ႉၼႃႇ ၼႃႇ ၼႃႇ ဢၼ်တႃႇၵႆႇၶိုၼ်းၸမ်ၼႃႈၼၼ်ႉ ၽႅတ်ႈပႅတ်ႈလႃႈ ႁွင်ႉဢၢႆႈၵွႆးဢွၼ်ႇဢိူဝ်ႈၼႃႇ။ ၼႃႇ ယႃႇပေသႂ်ႇယဝ်ႉဝႃႈ တႆးဢၼ်ဝႃႈၼၼ်ႉ မၼ်းၸႂ်ႈတႆးဢႃႇၼႃႇ သေလၢႆၸိုဝ်ႈတႆး ဢၢႆႈၵွႆးဢွၼ်ႇဝႃႈၼႆ ဝႃႈၼၼ်ၼႃႇ ဢၢႆႈမႃဢွၼ်ႇၼႆ ဝႃႈၼၼ်ၵွႆးယဝ်ႉဝႃႈၼႃႇ ဢၢႆႈမႃဢွၼ်ႇဝဵင်းလွႆၶေႃဝႃႈၼႆ ဢၢႆႈမၼ်းထၵ်ႉဝဵင်းလွႆၶေႃဝႃႈၼႆ ဝႃႈၼႃႇ လွႆၶေႃၵေႃႈ ယိင်းမီးၸိုဝ်ႈၼႆဝႃႈ မၼ်းယူႇလႆႈ ယွၼ်ႉဝႃႈ မၼ်းဢမ်ႇၶႂ်ႈၵိၼ်ၶႂ်ႈထမ်း မၼ်းဢမ်ႇၶႂ်ႈထွၵ်ႈၶႂ်ႈထမ်း မၼ်းၶႂ်ႈႁဵတ်းသလႃႇပိူၼ်ႈ ယူႇလႆႈသွင်ႇ ၶူၼ်ၶူဝ်းလဵင်း ၶူၼ်ပီႈၶူၼ်ၼွင်ႉမိူဝ်း ၼႃႇ ၶူၼ်ပီႈၶူၼ်ၼွင်ႉမိူဝ်း မိူဝ်းလဵင်ႉမူလဵင်ႉၵႆႇ လဵင်ႉပဵတ်း လဵင်ႉဝူဝ်းလဵင်ႉၵႂၢႆး ၸဝ်ႈသူႇလူမ်းႁွၼ်ႇၶဝ်ၼႆႉ မိူဝ်ႈလဵဝ် ဢၢႆႈၵွႆးဢွၼ်ႇလွႆၶေႃ ၼႃႇ တႆးဢၼ်ဝႃႈၼႆႉ တႃႇၵႆႇၶိုၼ်းၸမ်ၼႃႈ ယႃႇပေသႂ်ႇယဝ်ႉဢႃႈ၊ မၼ်းလႅပ်ႈၵၼ်တင်းမၼ်းႁေယဝ်ႉဢႃႈ။ လႆႈ ငိုၼ်းၼႃႇ မၼ်းၵေႃႈ မၼ်းၵိၼ်ၸၢင်ႈဢႃႈလူး၊ မၼ်းဢၼ်ၵႂႃႇၵိၼ်ၸၢင်ႈယႃႉတႆးဢႃႈလူး၊ မၼ်းၵေႃႈလႆႈ ဢၢႆႈၵွႆးဢွၼ်ႇ ဢၢႆႈမႃဢွၼ်ႇလွႆၶေႃၼၼ်ႉၼႃႇ မၼ်းတိုၼ်းၵႂႃႇယႃႉတႆးဢႃႈဝႃႈ လိူဝ်လႆႈၼႃႇ ငိုၼ်းၼႃႇ။ ဢၢႆႈၽူၼ်းဢဝ်ပၼ်ၼင်ႇသိုဝ်ႉပၼ်ၼူၺ်ႇ ယွၼ်ႉပိူဝ်ႈဝႃႈ ယႃႉတႆးလႆႈငၢႆႈလီ ၼႃႇ ႁိူၼ်းတွပ်ႇႁိူၼ်းတႅပ်းၵေႃႈ ပိူၼ်ႈႁဵတ်းပၼ်ၼေႃႈလူး။ တီႈလဵင်ႉမူလဵင်ႉၵႆႇ လဵင်ႉၵႂၢႆးၼၼ်ႉၵေႃႈ ပိူၼ်ႈႁဵတ်းပၼ်ၼေႃႈလူး။ ယွၼ်ႉပိူဝ်ႈဝႃႈ မၼ်းလူဝ်ႇလႆႈမႃးယႃႉတႆးၼင်ႇၵၼ် ယႃႉတႆးၽိတ်းၵၼ် ယႃႉတႆးတၢႆၼႆႉၼႃႇ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇၼႆႉ ဢၢႆႈမၼ်းထၵ်ႉလွႆၶေႃၼႆႉ ၼႃႇ မၼ်းလူဝ်ႇမႃးယႃႉတႆး မၼ်းလူဝ်ႇမႃးၵွႆတႆး ဝၼ်းမိူဝ်ႈၼႆႉ ၼေႃႈ။ သူႇလူမ်းႁွၼ်ႇၶဝ် ဢမ်ႇၵျိူၵ်ႈၼႃႇ ၼႆၸိူင်ႉၼႆ ယႃႉတႆးၼႆႉၼႃႇ ယႃႉတႆးဢဝ်တၢႆတႆး ဢဝ်ယႃႉတႆးၽိတ်းၵၼ် ယႃႉတႆးၸင်းၵၼ်ၼႆ ၵျိူၵ်ႈၼႃႇ။ ၸႂ်ႈ ဢွၵ်းဢေႃ ၸၼ်ႉတႅမ်ႇမိူၼ်ၵၼ်တင်း ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႇၼၼ်ႉၼႃႇ။ ၸၼ်ႉၶဝ်ပဵင်းၵၼ် ၼႃႇ ၸၼ်ႉၶဝ်ပဵင်းၵၼ်။ ၼၼ်ႉၼႃႇၼႃႇ မၼ်းၵေႃႈပဵၼ်ၶီႈၶႃႈပိူၼ်ႈၼႃႇ တႃႇတေလဵင်ႉသႆႈမၼ်း ဝၼ်းသၢမ်တႃႇၼၼ်ႉၼႃႇ မၼ်းၵေႃႈႁဵတ်းၶီႈၶႃႈပိူၼ်ႈၵူၺ်း။ ၼင်ႈႁႂ်ႈသပ်းတၢင်းသၢႆႉ သပ်းတၢင်းၶႂႃ ဢမ်ႇမီးတီႈၼႄသင် ဢဝ်မႃးၼႄၵူၼ်းႁႅင်းၵၢၼ်ယၢၼ်မိူင်းၼႆၼၼ်ႉၼႃႇ။ လႆႈႁဵၼ်းမၼ်း လႆႈလၢတ်ႈမၼ်း ဝႃႈႁႂ်ႈမႆႈ ႁႂ်ႈၵူၼ်းထႆးတိတ်းတၢမ်းမၼ်း ဝႃႈၽႂ်လႃႇ ႁူႉၵႂၢမ်းမႂ်းၵေႃႈ ဢမ်ႇပွင်ႇၵႂၢမ်းမႂ်း ၽႂ်ၼႆႉမႃးတိတ်းတၢမ်းမႂ်းလႃႇၼၼ်ႉ တၢင်းလၢတ်ႈမၼ်းလီဢၢႆမႃ ၼႃႇ။ ၽၢၵ်ႇထိုင်ဝႆႉထႅင်ႈ ၸၢႆးၸိုၼ်ႈၶူင်း ၼေႃႈ ယွမ်းႁပ်ႉလွင်ႈတႄႉ ဢမ်ႇၸႂ်ႈ RCSS ၼၼ်ႉၼႃႇ တီႈမႃးတႅမ်ႈလူင်း ဢမ်ႇၸႂ်ႈၸိုၼ်ႈၶူင်းဢိူဝ်ႈၼႃႇ ဢမ်ႇၸႂ်ႈသိုၵ်း RCSS လၵ်းပၢႆႈ ဢမ်ႇၸႂ်ႈသိုၵ်း RCSS ၼိုင်ႈၶူဝ်းၵူၼ်းႁိူၼ်းၼႆႉလႄႈ ႁႃသွၵ်ႈၸိူဝ်းၼၼ်ႉ ဢမ်ႇၸႂ်ႈဝႃႈ ၵူၼ်းႁႃသွၵ်ႈ ပဵၼ်ၵူၼ်းပဵၼ်ၸႂ် RCSS သင် ၵႂႃႇႁႃသွၵ်ႈႁႃတဝ်ၸိူဝ်းၼၼ်ႉၵေႃႈ ဢမ်ႇၸႂ်ႈ မၼ်းပဵၼ် သိုၵ်းလၵ်ႉပၢႆႈ သိုၵ်း SSPP ၶဝ်လၵ်ႉပၢႆႈ ယွၼ်ႉပိူဝ်ႈဝႃႈ ဢမ်ႇၶႂ်ႈႁဵတ်းသိုၵ်း ၶီႈၶႃႈၶီႈလႃႉပိူၼ်ႈယဝ်ႉ ပိူဝ်ႈဢိမ်ႇၸၼ်ၼႃႇယဝ်ႉလႄႈ ၶဝ်ၵေႃႈလၵ်ႉပၢႆႈၼေႃႈ။ လၵ်ႉပၢႆႈလႄႈ သူၵေႃႈဢမ်ႇၸွမ်းယိုဝ်းတၢႆပိူၼ်ႈၼေႃႈ ဢၼ်ၼႆႉၵူၺ်းၼႃႇ ၼႃႇ။ မၼ်းဢမ်ႇၸႂ်ႈတီႈၵၢတ်ႇ မၼ်းဢမ်ႇၸႂ်ႈတီႈၵႃႈလႂ်ဝႃႈ တူၺ်းဢဝ်ၵေႃႈႁူႉဝႃႈ ဢၼ်တီႈၵူၼ်းတၢႆၼၼ်ႉၼႃႇ တီႈၵူၼ်းတၢႆၼွၼ်းၶူၺ်ႇယူႇၼၼ်ႉၼႃႇ ၼႃႇ။ တီႈၵၢတ်ႇၵေႃႈဢမ်ႇၸႂ်ႈ တီႈၵႃးၵဵတ်ႉၵေႃႈဢမ်ႇၸႂ်ႈ တီႈလၢၼ်ႉၵႅတ်ႉၶူၼ်ႁူဝ်ၵေႃႈဢမ်ႇၸႂ်ႈ မၼ်းပဵၼ်တီႈၸဵင်ႇၵျွင်းပၢင်ႇ ဢၼ်ဝႃႈငႃႈမႅၼ်ႈၼႃႇ တီႈၵူၼ်းၶွမ်ႇမႅၼ်ႉမၼ်းၼၼ်ႉၼႃႇ ၼႃႇ ၵူၼ်းၶွမ်ႇမႅၼ်ႉၼၼ်ႉၼေႃႈ ပဵၼ်တေပဵၼ်ၵူၼ်းၸႃႇတိတင်းၼၼ်ႉၵေႃႈ ပိူၼ်ႈၵေႃႈႁူႉတီႈႁူႉတၢင်း ဝႃႈၵႃႈလႂ်ပဵၼ်ၵႃႈလႂ် မၼ်းတၢႆတီႈလႂ် တီႈလႂ်ပဵၼ်တီႈလႂ်ၼေႃႈ ပိူၼ်ႈႁူႉၸွင်ႇ ပိူၼ်ႈၶွမ်ႇမႅၼ်ႉမႃးႁႃႉၼေႃႈ။ ၼႃႇ မၼ်းဢမ်ႇၸႂ်ႈတီႈၵျွင်း မၼ်းဢမ်ႇၸႂ်ႈတီႈၵၢတ်ႇ မၼ်းဢမ်ႇၸႂ်ႈတီႈသႃႇ မၼ်းဢမ်ႇၸႂ်ႈတီႈၵႅတ်ႉ လၢၼ်ႉၵႅတ်ႉၶူၼ်ႁူဝ် မၼ်းဢမ်ႇၸႂ်ႈတီႈၵႃးၵဵတ်ႉ မၼ်းပဵၼ်တီႈၸဵင်ႇၵျွင်းပၢင်ႇ လႆႈၶႃႈ ၼႆဝႃႈၼႃႇ။ ၼၼ်ႉ ဢၼ်တီႈၵူၼ်း SSPP ၶဝ်ပဵၼ်သိုၵ်းၵႂႃႇလႄႈ လၵ်ႉပၢႆႈ ၶဝ်ယိုဝ်းတၢႆပႅတ်ႈၼၼ်ႉၼႃႇ ၼႃႇ။ ၵုသူဝ်ႇၵၢမ်ႇမၼ်းၵေႃႈႁၢႆႉၼေႃႈ။ ဢၼ်ၵေႃႉယွပ်းၵႂႃႇၼႆႉ လႆႈပဵၼ်ၶီႈတူတ်းႁိုဝ် ၸႂ်ႈၸိုင်ဢမ်ႇႁူႉၼႃႇ ပဵၼ်ငႃးလၢႆးလိပ်းဢေႃႈ လႄႈသၢင်ႈ တေသႃႇၼိူဝ်ပိူၼ်ႈႁႃႉ တေၵႅင်ႁႃႉ တေပေႃႉႁႃႉ တေထုပ်ႉႁႃႉ တေထိုပ်ႇႁႃႉ ၼႆလႄႈ ပဵၼ်ငႃးလၢႆးလိပ်း မိူဝ်းၶမ်ႁူဝ် မိူဝ်းဝၼ်းႁႆႈၼေႃႈၼႃႇ။ ပိူဝ်ႈဢသၢၵ်ႈမၼ်းၼဵဝ်ၵေႃႈ မၼ်းၵေႃႈတေၵိုတ်း၊ ပိူဝ်ႈဢသၢၵ်ႈမၼ်း ၸႂ်မၼ်းၼဵဝ်ၵေႃႈ မၼ်းၵေႃႈတေဢမ်ႇၵိုတ်း၊ မၼ်းတေၵႂႃႇၸွမ်းတႆးၵေႃႉမၼ်း ဢၼ်ၵေႃႉၶဝ်ယိုဝ်းတၢႆပဵၼ်မိူဝ်ႈဝႃးၼၼ်ႉၼႃႇ ၼႃႇ။ ၽၢၵ်ႇထိုင်ဝႆႉၼေႃႈ ၸၢႆးၸိုၼ်ႈၶူင်းၶဝ်ၼေႃႈ။ မၼ်းဢမ်ႇၸႂ်ႈ RCSS မၼ်းဢမ်ႇၸႂ်ႈၵူၼ်းမိူင်း မၼ်းပဵၼ်သိုၵ်း SSPP ၶဝ်လၵ်ႉပၢႆႈ မၼ်းပဵၼ်သိုၵ်းမိူၵ်ႈလိူင်ႇဢႃႈ ပိူၼ်ႈၵေႃႈဢမ်ႇၶႂ်ႈႁဵတ်းဢႃႈၼႃႇ။ သိုၵ်းမိူၵ်ႈသိုၵ်းလိူင်ႇၼႆႉ ၽႂ်ဢမ်ႇၶႂ်ႈႁဵတ်း။ မိူဝ်ႈၶဝ်ၵဵပ်းမႃး ပိူၼ်ႈဝႃႈတေၵႅတ်ႇၶႄၵူၼ်းမိူင်းၼႆၼႃႇၼေႃႈ။ ႁႂ်ႈမၼ်းၵႅတ်ႇၶႄ မၼ်းပဵၼ်ၶီႈၶႃႈပိူၼ်ႈၵူၺ်း ဢၼ်ၵိၼ်ဢၼ်ယႅမ်ႉ ဢၼ်ၵႂႃႇဢၼ်ပႆ ၶူဝ်းၼုင်ႈတၢင်းဝႆသေမႃး ဢၼ်ၵိၼ်ဢၼ်ယႅမ်ႉႁေမႃး မၼ်းဢမ်ႇပဵင်းၵၼ် ႁူဝ်ဝႃႈၵေႃႈဢမ်ႇပဵင်းၵၼ်ၼႃႇ လႆႈၵိၼ်လႆႈၵႂႃႇၵေႃႈဢမ်ႇပဵင်းၵၼ်ၼႆၼေႃႈ။ ဢၼ်လႆႈၵႂႃႇတႄႉ ၵႂႃႇတၢင်းၼႃႈ တႆးဢူင် ယွၼ်ႉပိူဝ်ႈႁဝ်းၵႂႃႇႁွပ်ႇပိူၼ်ႈမႃး ႁဝ်းၵႂႃႇပၢင်းပိူၼ်ႈမႃး ႁဝ်းၵႂႃႇပၢင်းပိူၼ်ႈမႃး ႁဝ်းၵေႃႈလႆႈဢွၼ်ႁူဝ်ပိူၼ်ႈ ထူဝ်းၼႃႈပိူၼ်ႈ တၢႆၵေႃႈပဵၼ်တႆးဢႃႈ ထွႆၵေႃႈပဵၼ်တႆးဢႃႈၼႃႇ ထွႆၵေႃႈတၢင်းလင်ပတ်ႉၵေႃႈပဵၼ်တႆးဢႃႈ တၢႆၼႃႇ ဢမ်ႇထွႆၶိုၼ်ႈၵႂႃႇၵေႃႈ တၢင်းၼႃႈယိုဝ်းၶွင်ၶိုၼ်ႈၸူးပိူၼ်ႈဢူင် ၵူၼ်းယိပ်းၵွင်ႈၼင်ႇၵၼ်ၼႃႇ ယိပ်းလဝ်းမၼ်းၼင်ႇၵၼ်ၼႃႇ ၼႃႇ မၼ်းယိပ်းၵွင်ႈဢႃႈ ၶိုၼ်ႈမႃးၸူးႁဝ်း ႁဝ်းဢမ်ႇယိုဝ်း ပဵၼ်ၵူၼ်းငိူဝ်ႈၵူၺ်းဢႃႈ။ ၶႂ်ႈပဵၼ်တႆးဢႃႈ ပဵၼ် ၶႂ်ႈပဵၼ်ဢီႈသင်ၵေႃႈပဵၼ်ၵေႃႈယဝ်ႉဢႃႈ ၵူၼ်းယိပ်းၵွင်ႈယိပ်းလဝ်းမၼ်းၼႆႉ ၶိုၼ်ႈမႃးႁႃၵၼ်ၼၼ်ႉၼႃႇ မႃး မၼ်းပဵၼ်တႆးၶွင်ႁဝ်း ဢမ်ႇယိုဝ်းႁႄႉၼႆၼႃႇ ဢမ်ႇမီးၽႂ်ဝႃႈလူးၼႃႇ ယိပ်းလဝ်းႁႂ်ႈၶိင်ႇႁႂ်ႈၶိုၼ်ႈမႃးၸူးၵၼ်ၼႆႉ ၶိုၼ်ႈၵေႃႈၶိုၼ်ႈတၢင်းၼႃႈၵေႃႈတၢႆ ထွႆတၢင်းလင်ၵေႃႈတၢင်းလင် ႁၢမ်းသပ်းတၢႆၼေႃႈ တၢႆၼႆႉၼႆႉ မၼ်းပဵၼ်မၢၵ်ႇမူႉမီးတႂ်ႈ ၼႂ်းၵႄႈၶီႈဝႃႈ ပပ်ႉ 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 ၼႆၵူၺ်း သွင်ၽၵ်ႉ သွင်ၽၵ်ႉ ၵမ်းလဵဝ်ၵူၺ်းၼႃႇ။ ႁႃလၢတ်ႈႁႂ်ႈၼႆတႄႉ ဢႃႇလႃႇ ဢၢႆႈၸဵင်မဝ်းတႄႉ တေမႅၼ်ႈ ၵွၵ်းႁူဝ်မၼ်းလီၼႃႇ တႃႇၼႃႇၼႃႇ မၼ်းတေလႆႈဢဝ်ၵႂႃႇသတ်း ယူႇထုပ်ႉမၼ်းတႄႉ ဢႃႇ ပဵၼ်သၢႆ ပိူၼ်ႈသူင်ႇမႃးမိူဝ်ႈဝႃးၼႆႉလႄႈၼႃႇ။ ပီႈဢုတမဝႃႈ ၼၢင်းၶဵတ်ႇလႃးဝႃႈ ပီႈယွတ်ႈၸႆးဝႃႈ လုင်းဢီႈသင် လုင်းဢီႈသိင် ဢမ်ႇႁူႉ ဢႃႇ တႄႉမၼ်းလႆႈၵိၼ်လိူင်ႇၼႃႇ မႃးတႃႇၼႃႇ မိူဝ်ႈဝႃးၼႆႉ ပဵၼ်ထႅဝ်ဢၢႆႈၸဵင်မဝ်း ပႂ်ႉငႅၼ်ႈႁႄႉ ငႅၼ်ႈႁႄႉ ၵိၼ်ဢဝ် ၵိၼ်ဢဝ် ၶလိပ်ႉပိူၼ်ႈၼၼ်ႉၼႃႇၼႃႇ။ ဢၢႆႈၼႆႉၵေႃႈ ႁႃၵိၼ်ၼိူဝ်လင်ၵူၼ်းၼေႃႈ ဢၢႆႈၶီႈလၵ်ႉၶီႈလိူဝ်ႈၼေႃႈၼႃႇ ၼႃႇ။ ပေႃးဝႃႈႁႃလၢတ်ႈလႆႈၼႆလႄႈ မၼ်းလီၸႂ်မၼ်းၼႃႇ မႃးတႃႇၼႃႇ မၼ်းလူဝ်ႇဢဝ်ၵႂႃႇလၢၵ်ႈႁႂ်ႈၵႂႃႇတၢင်ႇ ၵူၺ်းၵႃႈမၼ်းတတ်းပဵၼ်ပွတ်းပဵၼ်ပႅတ်ႈ ၼေႃႈ။ ပေႃးဝႃႈၶႂ်ႈတူၺ်းမႃးတူၺ်းတီႈၼႆႈၶႃႈ တေလႆႈႁူႉဢၼ်သုတ်းမၼ်း ပိူဝ်ႈဢၢႆႈမႃလမ်ၼၼ်ႉၼႃႇ မၼ်းတေတတ်းဢၼ်ၼိုင်ႈပွတ်းပွတ်းဢႃႉ မၼ်းမီးၼမ် ၼႃႇ မၼ်းၼႃႇမီးၼမ် မၼ်းတေတတ်းဢႃႉ ပေႃးဢိတ်းပေႃးဢွတ်းႁႂ်ႈမၼ်းၵႂႃႇတၢင်ႇ တၢင်ႇပႃးႁူဝ်ၶေႃးႁႂ်ႈဝႃႈ ၶႃႈလၢတ်ႈၼႆႉ မီးႁူဝ်ၶေႃးမၼ်းၼႆႉ သင်ၶႃႈၼႃႇ မီးၶႃႈ ၶႃႈလၢတ်ႈပႃးႁူဝ်ၶေႃး ႁူဝ်ၶိူဝ်းမၼ်းၼႆႉ ဢၢႆႈသတ်းၶွင်ဢၢႆႈမႃလမ် ဢၢႆႈၸဵင်မဝ်းၼၼ်ႉ ၵႂႃႇတၢင်ႇႁူဝ်ၶေႃးမၼ်းၼႃႇ ႁႃတၢင်ႇႁႃၵွၵ်းႁူဝ်မၼ်းၼႆႉယဝ်ႉ ၼႃႇ။ မႂ်းႁႃၵိၼ်ၼႃႇ မႂ်းၵိၼ်ယူဝ်းယူဝ်းတၼ်းတၼ်းၼႆႉ မႂ်းဢမ်ႇတၢပ်ႈလူဝ်ႇလႆႈမႃးတၢင်ႇႁူဝ်ၶေႃးမၼ်းၼေႃႈ ဢၢႆႈသတ်းဢိူဝ်ႈၼႃႇ။ ၵေႃႈၽၢၵ်ႇထိုင်ၼႂ်းထႅင်ႈမႂ်း မႂ်းလႃႇၵေႃႈ တင်းဝၼ်းတင်းဝၼ်းၼႃႇၼႆႉ မႂ်းယဵတ်ႈသႂ်ႇၶလိပ်ႉၵေႃႈ မႂ်းလႃႇၵေႃႈ တီႈတိၵ်းၼႃႇ လႃႇႁႃတၢႆမႂ်းၼႆႉ မႂ်းလႃႇၵွၵ်းႁူဝ်မႂ်းၼႆႉ ဢၢႆႈပေႃႈဢမ်ႇသင်ႇမႄႈဢမ်ႇသွၼ်ၼႃႇ ဢၢႆႈၼမ်ႉၽၢဝ်ႇၼႃႇ ၵေႃႈ ၵေႃႈဝႃႈၼႆ မႂ်းမႃးတၢင်ႇႁႃတၢႆ မႂ်းလႆႈႁူဝ်ၶေႃႈမၼ်းၼၼ်ႉၼႃႇ မီးႁူဝ်ၶေႃႈမၼ်းၼႆႉ ဢၢႆႈသတ်းဢိူဝ်ႈၼႃႇ ဢၢႆႈတလိၵ်ႈသၼ်ႇၼႃႇ ၵေႃႈလၢတ်ႈၼႄဝႆႉမႂ်း ဢၢႆႈၸဵင်မဝ်းဢႃႈၼႃႇ ယဵတ်ႈသႆႈမႃး မၼ်းယဵတ်ႈလီလီဢႃႈ။ ယဵတ်ႈသႆႈလေႃႇတႅၵ်ႇမႃး မၼ်းၵေႃႈတွင်ႈလေႃႇတႅၵ်ႇလီလီၵႂႃႇ မႃးတၢင်ႇႁူဝ်ၶေႃႈမၼ်း ၵွၵ်းႁူဝ်မၼ်းၼႆႉၼၼ်ႉ ဢၢႆႈၵႃႇလႃႇၼႃႇ ၼႃႇ ပႂ်ႉႁဵၼ်း ပႂ်ႉငွၵ်ႈၽဵတ်ႉပိူၼ်ႈတႃႇသေႇ ၵွၵ်း ဢၢႆႈသတ်းၼႃႇ ဢၢႆႈမႃၼႃႇ ဢၢႆႈမႃၽၼ်ႁၢင်ၼႃႇ ဢၢႆႈၽီမေႃႈၶဝ်ႈတွင်ႉၼႃႇ ၼႃႇ ဝႃႈၼႆမႂ်း ဢၢႆႈၸဵင်မဝ်းၼႃႇ ၵေႃႈဝႃႈၼႆမႂ်း ဢၢႆႈၽီၽဵတ်ႉ ဢၢႆႈၶိူဝ်းၼႃႇ ၼႃႇ ဢၢႆႈၵလႃး ႁွတ်ႈဝၢၼ်ႈႁွတ်ႈမိူင်းၼႃႇ ႁွတ်ႈတႆးလၢႆလၢႆ ပလွင်ဢၢႆႈၵႅၵ်ႉၼႃႇ ၼေႃႈ။ ယိၼ်းလီယိၼ်းၸူမ်းၶႃႈၼႃႈ။ ဢၼ်တီႈၵူၼ်းၶႂ်ႈႁူႉၼၼ်ႉၼႃႇၶႃႈၼေႃႈ။ ၵေႃႉလၢတ်ႈၼိုင်ႈမဵဝ်းၼႃႇ။ ဢဝ်ၸွမ်းဢၼ်တီႈၵူၼ်းၶွမ်ႇမႅၼ်ႉမၼ်းၼၼ်ႉၶႃႈၼႃႇ။ ၵူၼ်းၶွမ်ႇမႅၼ်ႉၼၼ်ႉ ပိူၼ်ႈႁူႉၶႃႈၼေႃႈ။ ပိူၼ်ႈယူႇတီႈလႂ် မၼ်းပဵၼ်တီႈလႂ် တီႈလႂ် တၢႆတီႈလႂ် ၼႆၼႃႇ။ ၵူၼ်းၶွမ်ႇမႅၼ်ႉမၼ်းၼၼ်ႉၼႃႇ ပိူၼ်ႈၵေႃႈပဵၼ်ၵူၼ်းယူႇၼႂ်းၼၼ်ႉၼႃႇၶႃႈၼႃႇ။ ၵူၼ်းယူႇၼႂ်းဝဵင်းၼၼ်ႉၼႃႇၶႃႈၼေႃႈ။ ပိူၼ်ႈၵေႃႈႁူႉတီႈႁူႉတၢင်းမၼ်း ပဵၼ်တီႈသဵင်ႈၵျွင်းပၢင်ႇလၢႆးၶႃႈၼႆ ၶဝ်ဝႃႈၼႃႇ။ ဢမ်ႇၸႂ်ႈပွၵ်ႉသႃႇပွၵ်ႉလႂ်တႄႉ ဢမ်ႇႁူႉၼေႃႈ။ သဵင်ႈၵျွင်းလၢႆးၶႃႈၼႃႇ ပွၵ်ႉလႂ်တႄႉ ႁဝ်းၵေႃႈဢမ်ႇႁူႉၼႃႇ။ မၼ်းတေမီးတီႈပဵၼ်တီႈသဵင်ႈၵျွင်းပၢင်ႇၼႆ ၶဝ်ဝႃႈၼႃႇ။ မၼ်းၵေႃႈတေမႅၼ်ႈၼေႃႈ ၵေႃႈဝႃႈ မၼ်းပဵၼ်ႁူၵ်းႁူၵ်းႁေဢိတ်းလူး။ မၼ်းၵေႃႈတေဢမ်ႇၸႂ်ႈ ဢၼ်ၸိုဝ်ႈဝႃႈၼႃႇ ဢမ်ႇၸႂ်ႈပဵၼ်ၵႃးၵဵတ်ႉ ဢမ်ႇၸႂ်ႈပဵၼ်တီႈႁိမ်းၵၢတ်ႇ ဢမ်ႇၸႂ်ႈပဵၼ်လၢၼ်ႉၵႅတ်းၶူၼ်ႁူဝ်ၼႆၼေႃႈ။ ဢမ်ႇၸႂ်ႈၶႃႈ မၼ်းမႅၼ်ႈတီႈၼွင်ႉၶဝ် ၼွင်ႉၶဝ်ၼၼ်ႉ ၶွမ်ႇမႅၼ်ႉယဝ်ႉၼႆၶႃႈၼေႃႈ။ ဢၼ်ၵူၼ်းၶႂ်ႈႁူႉၼၼ်ႉၵေႃႈ ၶႃႈၵေႃႈတေသပ်းလႅင်းပၼ်ၼႆ လွင်ႈဢၼ်ၵူၼ်းၶႂ်ႈႁူႉၼၼ်ႉၼႆၼေႃႈ။ မၼ်းဝႃႈ ယင်းၵေႃႉလၢတ်ႈၼိုင်ႈမဵဝ်းၼၼ်ႉၼႃႇၼႃႇ မၼ်းၵေႃႈၶႅပ်ႇ ဢဝ်ၶႅပ်းႁၢင်ႈပိူၼ်ႈတၢင်ႇၼႆႉ မၼ်းၵေႃႈတၢင်ႇလူင်း မၼ်းၶႂ်ႈႁူႉၼႆဝႃႈၼႃႇ။ ဢၼ်ၵူၼ်းၶႂ်ႈႁူႉၼၼ်ႉၵေႃႈ တူၺ်းတီႈၵူၼ်းၶွမ်ႇမႅၼ်ႉၼၼ်ႉၼႃႇ တီႈၸဵင်ႇၵျွင်းပၢင်ႇလၢႆးၶႃႈၼႆဝႃႈၼႃႇ ဢၼ်တၢႆၵႂႃႇၼၼ်ႉၼႃႇ တီႈ SSPP ၶဝ်ယိုဝ်းတၢႆၵူၼ်းၶဝ်ၶိုၼ်းၼၼ်ႉၼႃႇ ၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ၶႃႈၵေႃႈၶႂ်ႈမႃးလၢတ်ႈၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ယွမ်းႁပ်ႉၵႂၢမ်းတႄႉႁေၵမ်းမႃးၼႃႇ။ ၸၢႆးၸိုၼ်ႈၶူင်းဢႃႈ ယႃႇပေယႃႉ ယႃႇဝႃႈတႆးႁဝ်းၼႆႉ တႆးၼင်ႇၵၼ် ယႃႇယႃႉၵၼ်တိၵ်းတိၵ်းဢေႃႈ။ ပိူၼ်ႈႁူႉ ပိူၼ်ႈႁၼ် ပိူၼ်ႈငိၼ်း ပိူၼ်ႈမီးႁူမီးတႃၵၼ်။ ၵူၼ်းမိူင်းၼႆႉ မီးႁူမီးတႃၵၼ် ဢမ်ႇၸႂ်ႈဝႃႈမီးသူၵူၺ်းၼႆၼေႃႈ။ ၽၢၵ်ႇထိုင်ၸၢႆးၸိုၼ်ႈၶူင်း ႁႂ်ႈၽၢၵ်ႇထိုင်ဢၢႆႈလိင်းလူမ်းလွႆၶေႃ ဢၢႆႈသွင်ပွၵ်ႉယွၵ်ႇ ဢၢႆႈမၢၼ်ႈထၢၵ်ႈၼႆၼႃႇ။ ဢမ်ႇၸႂ်ႈ RCSS ယိုဝ်း ဢမ်ႇၼၼ်ၵေႃႈ မႂ်းယိုဝ်းပိူၼ်ႈၵူၺ်းဢႃႈၼႃႇ။ ဢၢႆႈလိင်းလူမ်း ဢၢႆႈလွႆၶေႃၼႃႇ ဢၢႆႈသွင်ပွၵ်ႉယွၵ်ႇ မႂ်းၽႅၼ်ၵၢၼ်မႂ်းလီၼႃႇ မႂ်းၵေႃႈမႃးယိုဝ်းၼၼ်ႉၼႃႇ မႂ်းၵေႃႈ ၵဝ်ၵေႃႈဝႃႈၼႆႁေလႃႈၼႃႇ။ ၵဝ်ၵေႃႈဝႃႈ မႂ်းၵေႃႈပဵၼ်ၵူၼ်းဝၢင်းၽႅၼ်ယိုဝ်းၵူၺ်းယဝ်ႉဝႃႈၼႆၼႃႇ။ မႂ်းဝႃႈလူး ၵူၼ်းပိူၼ်ႈၶႂ်ႈႁဵတ်းသိုၵ်းၵေႃႈ ပၼ်တၢမ်ႇတၢႆၼႆၼၼ်ႉ မႂ်းၵေႃႈလၢတ်ႈ မႂ်းတႅမ်ႈတၢင်ႇလူင်းဢဝ်လူးၼႃႇ။ ၵူၼ်းၶႂ်ႈႁဵတ်းသိုၵ်းၼႆႉ ပၼ်တၢမ်ႇတၢႆၼႆ မႂ်းၵေႃႈဝႃႈလူးၼႃႇ။ ယွၼ်ႉပိူဝ်ႈမၼ်းၶႂ်ႈႁဵတ်းသိုၵ်းၼႃႇ မႂ်းၵေႃႈဝႃႈ မႂ်းဝၢင်းၽႅၼ်မႃးလႄႈ မႂ်းၵေႃႈဢဝ်တၢႆပိူၼ်ႈၼၼ်ႉၼႃႇ မႂ်းၵေႃႈၼႆၵူၺ်းယဝ်ႉဝႃႈၼႃႇ။ ၽၢၵ်ႇထိုင်ဝႆႉၼႂ်းၸုမ်း SSPP ၼေႃႈ ၸႃႉပဵၼ်လုၵ်ႈမႄႈတႆးၼႃႇ ၸႃႉႁူႉပွင်ႇလွင်ႈတၢင်းမၼ်းၼၼ်ႉၼႆႉ ပိူဝ်ႈသူဢၼ်ပၢႆႈၵေႃႈပၢႆႈလွတ်ႈလွတ်ႈၼႃႇ။ ဝူၼ်ႉလီလီ တူၺ်းၶၢဝ်းယၢမ်းမၼ်းလီလီ။ ၽီလူးၽီၽႆးၼႆႉ မၼ်းႁူႉ မၼ်းမၢင်တိၵ်းတိၵ်းဢႃႈ ၽီလူးၽီၽႆးၼႆႉၼႃႇ ၽီႁွတ်ႈဝၢၼ်ႈႁွတ်ႈမိူင်းၼႃႇ ၽီၵလႃးႁွတ်ႈဝၢၼ်ႈႁွတ်ႈမိူင်းဢႃႈ မၼ်းမႆႈၼႃႇ။ ပေႃးဝႃႈသူတေဢၢၼ်းပၢႆႈၼႆၵေႃႈ တူၺ်းၶၢဝ်းယၢမ်းမၼ်းလီလီ ႁဝ်းတေပၢႆႈတၢင်းလႂ်လီႁေၼႆ သူၵေႃႈတေလီႁူႉဢႃႈၼႃႇ။ ပေႃးတေဢၢၼ်းပၢႆႈၵေႃႈ တူၺ်းၶၢဝ်းယၢမ်းမၼ်းလီလီ ပၢႆႈႁႂ်ႈသူလွတ်ႈ ယႃႇႁႂ်ႈလႆႈတၢႆဝၢၵ်ႇတၢႆဝိူဝ် ယႃႇပေလႆႈမိူဝ်းၶမ်ႇ တၢင်းတုၵ်ႉတၢင်းယၢၵ်ႈ ၼႂ်းထူင်ၶဝ်ၼၼ်ႉၼႃႇၼႃႇ ၶမ်ႇပေႃႉ ၶမ်ႇထုပ်ႉ ၶမ်ႇႁႅမ် ဢမ်ႇတၢႆလႄႈ ၵိုတ်းၵူၺ်းယဝ်ႉၼၼ်ႉၼႃႇ ၽၢၵ်ႇထိုင်ဝႆႉၼေႃႈ ၽၢၵ်ႇထိုင်ဝႆႉၼႃႇ ပီႈၼွင်ႉတႆး ပီႈၼွင်ႉတႆး ၵူဝ်ၵွႆမူတ်းပႅတ်ႈ ၵူဝ် SSPP ၶဝ် ယိုဝ်းတၢႆပႅတ်ႈမူတ်းပႅတ်ႈၼႃႇ။ မိူဝ်းယဝ်ႉ မိူဝ်းဝၼ်းႁႆးယဝ်ႉၼႆဝႃႈ လွၵ်ႇတႃၵူၼ်းမိူင်း ၶဝ်လွၵ်ႇတႃၵူၼ်းမိူင်း ထၢင်ႇပိူၼ်ႈဝႃႈ ၶဝ်မိူဝ်းတႄႉ ဢူဝ်း ၶဝ်မိူဝ်းမူၵ်းႁူၵ်းမူၵ်းယွမ်ႇၵူၺ်း မူၵ်းယူးမူၵ်းယွမ်ႇၵူၺ်း ႁူဝ်ထႅဝ်ႁူဝ်ထိူဝ် ၶဝ်ၸိူဝ်းၼၼ်ႉ ဢမ်ႇႁတ်းမိူဝ်းလူး ဝၼ်းႁႆး ဢမ်ႇၼၼ်ၵေႃႈ ၶိင်းသိူဝ်ထႅၼ်ႈ ၼႃႈ ဢုတုမႃႇတၵမ်ႇ ၸႂ်ႉသူမိူဝ်း တႆးမူးလႃႈသဵဝ်ႈ တႆးမူးၶူဝ်လမ် လိုပ်ႈသူလႄႈ ပႆႇမီးငိုၼ်းတႃႇမႃးၵၼ်ႇတေႃးႁေလႄႈ ၶိင်းသိူဝ်ထႅၼ်ႈ ၶိင်းဢုတုမတၵမ်ႇ ၸႂ်ႉသူထွႆ ၵေႃႈလႆႈၵႂႃႇႁူႉဝႃႈၼႆဢႃႈၼႃႇ။ မၼ်းၵေႃႈမီးၶူဝ်းလူဝ်ႇယၢၼ်ႇၵုင်ႇမႆႈလူး ၶူဝ်းလူဝ်ႇၸွမ်းမေးၼွႆႉမေးၼၢင်းမၼ်းၼေႃႈလူး ၼႃႇ။ ၶိင်းဢုတုမတၵမ်ႇ ဢၼ်ၼႃႈမီးသွင်ၼိဝ်ႉၼႃႇ ဝႃႈၼႆ ငိုၼ်းသူတႃႇတေမႃးၵၼ်ႇတေႃးပိူၼ်ႈပႆႇလႆႈလႄႈ သူထွႆပႂ်ႉဝႆႉထႃႈ ၵႂႃႇမူၵ်းယုမ်ႉမူၵ်းယွမ်ႉဝႆႉထႃႈၼေႃႈ။ ဝၼ်းႁၢႆးတႄႉ ဢမ်ႇထိုင်ဢႃႈ မိူဝ်းထိုင်ဝၼ်းႁၢႆးတႄႉ ၵမ်းၶိင်းၸွမ်းမိူင်းတၢပ်ႇပႆၵေႃႈ ႁူဝ်သူၵွႆယွၼ်ႉမႅၼ်ႉဢႃႈၼႃႇ။ ၽၢၵ်ႇထိုင်ဝႆႉၼေႃႈ မီးၵၼ်ၼႆၵူၺ်းၶႃႈ။ ၵူႈၵေႃႉ ႁႂ်ႈၸူၵ်ႈလီ မီးလၢပ်ႈမီးသုၼ်ႇ မိူဝ်ႈၼႆႉဝၼ်းႁူၺ်ဢွၵ်ႇ ႁႂ်ႈမီးလၢပ်ႈမီးသုၼ်ႇ ၵၼ်ၵူႈၵေႃႉၼႆၶႃႈၼေႃႈ။ ၵေႃႉႁၵ်ႉလႄႈၵေႃႉၸင်း ႁႂ်ႈလႆႈၽဵင်ႇပဵင်းၵၼ်ၶႃႈ။ မႂ်ႇသုင်ၵူႈၵေႃႉၶႃႈ။